ဝၼ်းၼၼ်ႉ ႁေႃးၼႆႉ ဢမ်ႇပႆႇတၼ်းမူတ်း တြႃးၽြႃးပဵၼ်ၸဝ်ႈ ဢၼ်ၵႅပ်ႈမၼ်း ဢမ်ႇပႆႇတၼ်းယၢဝ်းၼႆလႄႈ ဢဝ်လၢႆႉဝီႇတီႇဢူဝ်ႇ ငိုၼ်းမူတ်းတူၵ်းပႅတ်ႈ။ မိူဝ်ႈၼႆႉ တေၶိုၼ်းမႃးသိုပ်ႇႁေႃးပၼ် ပေႃႈဢွၵ်ႇမႄႈယွႃးၶဝ်တင်းသဵင်ႈ ပီသႃႇသၼႃႇၶမ်း ၽြႃးပဵၼ်ၸဝ်ႈ လႆႈမႃး 2564 ၼီႈ ဝႃႈၼေႃႈ။ ပေႃးၼၼ်ၵေႃႈ 2564 ၼီႈ 100 ပီ ယွမ်း 1 ပီ ဝႃႈ ဢသၢၵ်ႈၵူၼ်းၼႆႉၼႃႇ 2564 ၼႆၵေႃႈ တေယွမ်းလူင်း 25 ပီ 26 ပီ။ မိူဝ်ႈလဵဝ် သၵ်းတၢၼ်းၵူၼ်းၼႆႉ ၵိူတ်ႇ 75 မၢင်ၸိူဝ်းၵေႃႈ ယူႇလိူဝ်ၵႂႃႇ 80 90 ယဝ်ႉၵေႃႈ ဢသၢၵ်ႈၵူၼ်း 100 ပီ ယွမ်း 1 ပီ 100 ပီ ယွမ်း 1 ပီၼႆႉ တေႃႇထိုင်ၵႂႃႇ ဢသၢၵ်ႈၵူၼ်း တေမီး 10 ပီ ၸိူင်ႉၼႆ ဢသၢၵ်ႈတၢၼ်းၵူၼ်း 10 ပီ 5 ပီ 6 ပီ တႄႇၼႃႈႁိူၼ်း 9 ပီ ထဝ်ႈ 10 ပီ လူဝ်ႇၵႂႃႇၽင် ၼၼ်ႉၼႃႇ ၵမ်ႈၼမ်ၼမ်ၼႃႇ မၢင်ၸိူဝ်းၵေႃႈ တေမီး 11 12 ပီ ၵူၼ်းၵေႃႈ ၵူဝ်ၵူဝ်ႁႄႁႄၼႆႉ ပေႃးဢသၢၵ်ႈၵူၼ်းၵေႃႈ ပွတ်းမႃးတိၵ်းတိၵ်း ၵႅမ်ႇၵၼ် ၽၼ်းၵၼ် တိုၵ်းၵၼ် ယိုဝ်းၵၼ် ထူပ်းၺႃး ၵၢပ်ႈလႆပိူင်လႆပႃး ၵႃႈၼႆႉၵေႃႈ လၢတ်ႈတေႃႇၵၼ် ဢိတ်းဢီဢိတ်းဢွတ်းၵေႃႈ ထိူဝ်ၵိၼ်ၼိူဝ်ႉၵၼ် ၽၼ်းၵၼ် တႅင်းၵၼ်ၼႆႉ ယွၼ်ႉပိူဝ်ႈလႄႈ မဵတ်ႉတႃႇတြႃးၵေႃႈဢမ်ႇမီး သိၼ်ထမ်းၵေႃႈဢမ်ႇၵၢမ်ႇ ႁင်းၽႂ်ႁင်းမၼ်း ဢိုပ်းယၢၵ်ႈယဝ်ႉၼႆၵေႃႈ ၵူၼ်းၵေႃႈ ၶိူင်ႈၸႂ်ႉတၢင်းၵိၼ်ၼႆႉၵေႃႈ ယွၼ်ႉပိူဝ်ႈႁဵတ်းႁႂ်ႈၵူၼ်းႁဝ်း ဢသၢၵ်ႈပွတ်း ၸႂ်ထၢတ်ႈမဵဝ်းၸႃႇ ၸိူဝ်းၼႆႉပဵၼ်မႃးၼႃႇ။ ယွၼ်ႉၼၼ်လႄႈ ဢသၢၵ်ႈၵူၼ်းယွမ်းလူင်းထိုင် 10 ပီယဝ်ႉၵေႃႈ မႃးၺႃး ၶဝ်ႈၼႂ်းမိူင်းၵမ်ႇၽႃႇလေႃးၵ ထူပ်းၺႃးၵၢပ်ႈလူင်သေမဵဝ်းမဵဝ်း ၵၢပ်ႈဢွၼ်ႇ တၼ်းတၼ်းယႃႇယႃႇ ႁဵတ်းၼႆၵေႃႈ ၶိုၼ်းပဵၼ်ၽိုၼ်းပဵၼ်ၽႆး ယိုဝ်းၵၼ် ၽၼ်းၵၼ် တႅင်းၵၼ် တုပ်ႉၵၼ် ဝတ်ႉၵၼ် တၢပ်ႇၵၼ် ႁဵတ်းၼႆၵေႃႈ ၸုပ်ႇၼိူဝ်ႉၸုပ်ႇလိူတ်ႈၵၼ် ဢဝ်ၵိၼ်ၶွင်လႂ်ၵၼ် ႁဵတ်းၼႆယဝ်ႉၵေႃႈ ၵူၼ်းႁဝ်းၵေႃႈ ဢသၢၵ်ႈၵေႃႈပွတ်းမႃး တေႃႇထိုင် 10 ပီမႃးၼေႃႈ။ ပေႃးဝႃႈ 10 ပီမႃးယဝ်ႉၼႆၵေႃႈ ၵူၼ်းၼႆႉ မၢင်ၸိူဝ်း မီးသူတေႃႇၵွင်းၵူၼ်းလီ မီးသိၼ်မီးထမ်း ဢိတ်းဢီႈ ႁဝ်းဝႃႈ တေမီးမိူၼ်ၼင်ႇ မဵတ်ႉသၢႆးၼႂ်းပၢင်လၢႆႇလႄႈ မဵတ်ႉသၢႆးၼႂ်းမိုဝ်း ဢူင်မိုဝ်းၼႆၵေႃႈ တေၵိုတ်းမွၵ်ႈၼၼ်ႉ။ ၵူၼ်းၸိူဝ်းၼၼ်ႉၵေႃႈ မီးၸႂ်လီၵမ်ႈၼမ် ယွၼ်ႉပိူဝ်ႈလႄႈ တွၼ်ႈတႃႇတွင်ႉ တွၼ်ႈတႃႇလူဝ်ႇၵိၼ် တွၼ်ႈတႃႇလူဝ်ႇယႅမ်ႉၼႆၵေႃႈ ႁႅမ်ၵၼ် တိုၵ်းၵၼ် ၽၼ်းၵၼ် မိူဝ်ႈလူဝ်ႇသမ်ႉပေႃးမီးမႃးၼေႃႈ။ ႁႅမ်ၵၼ် တိုၵ်းၵၼ် ၽၼ်းၵၼ် ဝတ်ႉၵၼ် မၢၵ်ႇမဵၼ်ထိုမ်ႈသူၵၼ် မၢၵ်ႇတႅၵ်ႇထိုမ်ႈသူၵၼ် မၢၵ်ႇၶူမ်းမၢၵ်ႇၵၢႆး ဝတ်ႉသူၵၼ် ဢဝ်တင်းသူပ်းတင်းၵႂၢမ်း လၢတ်ႈတေႃႇၵၼ်ၵေႃႈ ၶႂ်ႈႁႅမ်ၵၼ် ၶႂ်ႈဝတ်ႉၵၼ် ၶႂ်ႈမၢင်ၵၼ်မႃး လႃႇႁူၵ်းလႃႇႁၢႆႉ တူပ်ႇၵၼ်မႃး ၼႆၼႃႇ။ ၶေႃႈၵႂၢမ်းတြႃးၵေႃႈ ဢမ်ႇပေႃးသုမီးဢႃႉၼေႃႈ ပေႃးထွမ်ႇတြႃး ပေႃးမၼ်းယၢဝ်းၶၼ်ႈထွမ်ႇၼႃႇ ပေႃးမၼ်းပွတ်း ဢွၼ်ၵၼ်ထွမ်ႇဢၼ်ပွတ်းပွတ်း ပိူၼ်ႈႁဵတ်းမႃးဢၼ်ပွတ်းပွတ်းၵေႃႈ သမ်ႉဝႃႈၶႂ်ႈၶၼ်ႈထွမ်ႇ တြႃးၽြႃးပဵၼ်ၸဝ်ႈၼႆႉ ဢမ်ႇလႆႈၵိၼ်ၼႆ ဝူၼ်ႉမႃးၸိူင်ႉၼၼ်ၼႃႇ။ ၵမ်းလိုၼ်းမႃး ၵူၼ်းႁဝ်းၵေႃႈ တိုၵ်းၽၼ်းၵၼ် ၵိုတ်းသူတေႃႇၵွင်းၵလျႃႇၼ ဢိတ်းဢွတ်း ဢွၼ်ၵၼ်ပၢႆႈၵႂႃႇယူႇၼႂ်းထမ်ႈၼႂ်းထိူၼ်ႇ ၽြႃးသၢမ်ႁဵင် ၵႂႃႇယူႇၼႂ်းထမ်ႈၵေႃႈ ႁူပ်ႉၵၼ်ၵေႃႈ မႂ်းမႃး မႂ်းတေမႃးႁဵတ်းၵဝ်ႁႃႉ ဢမ်ႇၸႂ်ႈၶႃႈၼႆ ၶႃႈပၢႆႈၽေးဢေႃႈ။ ပေႃးပၢႆႈၽေးၵေႃႈ ႁဝ်းဢမ်ႇႁဵတ်းၵၼ် ႁဝ်းပၢႆႈၽေး ႁဝ်းၵမ်သိၼ်ဢေႃႈၼႆ ႁဵတ်းၼႆၵေႃႈ ႁဝ်းဢမ်ႇႁဵတ်းၵၼ် ႁဝ်းဢမ်ႇၽိတ်းၵၼ် ႁဝ်းဢမ်ႇဢဝ်လိူတ်ႈဢဝ်ယၢင်ႈၵၼ်ဢေႃႈ။ ႁဝ်းၵိၼ် ႁဝ်းဝဵတ်းၵိၼ် မၢၵ်ႇမႆႉမၢၵ်ႇတွၵ်ႇ ၼႂ်းထိူၼ်ႇၼႂ်းၶိူဝ်းၵူၺ်းၼေႃႈၼႆ ႁဝ်းပၢႆႈၽေးၼင်ႇၵၼ် ႁဝ်းလူဝ်ႇမေႃႁၵ်ႉၵၼ် မီးမဵတ်ႉတႃႇၼိူဝ်ၵၼ် ႁဝ်းဢမ်ႇဢဝ်တၢႆဢသၢၵ်ႈၵၼ် ႁဝ်းဢမ်ႇလၵ်ႉၶူဝ်းၶွင်ၵၼ် ႁဝ်းဢမ်ႇလူလၢႆၶွင် လုၵ်ႈလၢင်းၼၢင်းမေးပိူၼ်ႈ ႁဝ်းဢမ်ႇလႆႈ လိင်ႈပႅပ်ႉမႅပ်ႉလႅၼ်ၽႂ် ႁဝ်းဢမ်ႇႁဵတ်း ၵိၼ်လဝ်ႈသူတ်းၼမ်ႉလဝ်ႈ သူႇယႃႈမဝ်းၵမ် တင်းသဵင်ႈတင်းလူင် မဵဝ်းႁႂ်ႈႁဵတ်းလိုမ်းၽြႃးတြႃး ႁဝ်းဢမ်ႇႁဵတ်းၼေႃႈ ၼႆၵေႃႈ ၵမ်သိၼ်ၵူၺ်း ႁင်းၶဝ်ၵူၺ်းၼႃႇ။ ယဝ်ႉၵေႃႈ ၶဝ်ၵေႃႈ တႄႇၼႃႈႁိူၼ်းၸွမ်းၵၼ် ယွၼ်ႉပိူဝ်ႈထၢတ်ႈမဵတ်ႉတႃႇ ယွၼ်ႉပိူဝ်ႈထၢတ်ႈတၢင်းႁၵ်ႉတၢင်းပႅင်း ၵၢမ်ႇသိၼ်ၵၢမ်ႇထမ်းမႃး ၶိုၼ်းတႄႇၼႃႈႁိူၼ်းၸွမ်းၵၼ်ၵေႃႈ ၶဝ်ၵေႃႈ လုၵ်ႈၶဝ်ၶိုၼ်းၵိူတ်ႇမႃးဝႃႈၼေႃႈ၊ လုၵ်ႈၶဝ်ၶိုၼ်းၵိူတ်ႇမႃး 100 ပီ လုၵ်ႈၶဝ်ၵိူတ်ႇမႃး ပေႃးလႆႈ လုၵ်ႈၶဝ် လၢၼ်လိၼ်ၶဝ် လွၼ်ၶဝ် ပေႃးၵိူတ်ႇမႃးလႆႈ 100 ပီၼႆႉၵေႃႈ သမ်ႉဢႃႇယုယၢဝ်းၶိုၼ်ႈၶိုၼ်း၊ ၶဝ်ၵေႃႈၵိူတ်ႇမႃးထႅင်ႈလုၵ်ႈၼႆႉ 100 ပီတဵမ်ၵေႃႈ ဢႃႇယုယၢဝ်းၶိုၼ်ႈ 1 ပီ 1 ပီ 1 ပီၼႆႉၼေႃႈ။ 100 ပီတဵမ် ဢႃႇယုၶဝ်ယၢဝ်းၶိုၼ်ႈ 1 ပီ၊ လုၵ်ႈၶဝ် လၢၼ်ၶဝ် လိၼ်ၶဝ် လွၼ်ၶဝ် လႅၼ်ၶဝ် တင်းသဵင်ႈၸိူဝ်းၼႆႉၼႃႇ ၵိူတ်ႇမႃးၵေႃႈ ၶိုၼ်းဢႃႇယုၵေႃႈယၢဝ်းမႃး ယၢဝ်းမႃး ၶိုၼ်းၵႂႃႇတေႃႇထိုင် ၼိုင်ႈသၢင်ႇၶျေႇ ဝႃႈၼႆၼႃႇ။ တေႃႇထိုင်ၼိုင်ႈသၢင်ႇၶျေႇ ဝႃႈၼႆၼႃႇ၊ ၼိုင်ႈသၢင်ႇၶျေႇ တေႃႇထိုင်ၼိုင်ႈသၢင်ႇၶျေႇ ယွၼ်ႉၼၼ်လႄႈ ဢသၢၵ်ႈၵူၼ်းတေယၢဝ်းမႃး ၽြႃးပဵၼ်ၸဝ်ႈၵေႃႈ သမ်ႉပေႃးၼိုင်ႈၶိုၼ်ႈတိၵ်းတိၵ်းၼႆႉ ၽြႃးပဵၼ်ၸဝ်ႈၼႆႉ ဢမ်ႇပွင်ႇ ဢမ်ႇၵိူတ်ႇ ၼေႃႈ။ ယွၼ်ႉပိူဝ်ႈလႄႈ ထၢတ်ႈမဵတ်ႉတႃႇ ၽြႃးပဵၼ်ၸဝ်ႈ ဢမ်ႇပွင်ႇၵိူတ်ႇ ၶိုၼ်ႈၵႂႃႇတေႃႇထိုင်ၼိုင်ႈသၢင်ႇၶျေႇ ၼေႃႈ။ ၼိုင်ႈသၢင်ႇၶျေႇၼႆႉၼႆႉ ၼိုင်ႈ ၽၢႆႇလင်မၼ်းတေမီး တူဝ်ၺႃႉ 140 ၼႆယဝ်ႉ။ 140 ၼႆႉ ဢဝ်ၵၼၢၼ်းႁဝ်းသေၼႆႉ ၼပ်ႉမၼ်းလႆႈၼႆႉ မၼ်းၵေႃႈ မၼ်းပဵၼ်ၺၢၼ်ႇတေႃႇၽြႃးပဵၼ်ၸဝ်ႈ ၵၼၢၼ်းၽြႃးပဵၼ်ၸဝ်ႈလႄႈ 140 တူဝ်ၺႃႉၼႆႉၼႃႇ။ ယွၼ်ႉၼၼ်လႄႈ ၼိုင်ႈသၢင်ႇၶျေႇ ၶိုၼ်ႈၽႅဝ်တေႃႇထိုင်ဢသၢၵ်ႈၵူၼ်းမီးၵႃႈၼၼ်ႉၼႃႇ၊ ၶိုၼ်ႈၵႂႃႇ ပေႃးၶိုၼ်ႈတိုၵ်းသုတ်း တီႈပၢႆၸိၵ်းၸွမ်ယဝ်ႉၼႆႉ ၼိုင်ႈသၢင်ႇၶျေႇ ၶိုၼ်ႈ 100 ပီ ယွမ်း 1 ပီ 100 ပီ ယွမ်း 1 ပီ 100 ပီ ယွမ်း 1 ပီ ၵေႃႈလူင်းမႃး လူင်းမႃး တေႃႇထိုင်ဢသၢၵ်ႈၵူၼ်း တေမီး 100,000 ပီ ဝႃႈၼႆၼႃႇ။ 100,000 ပီဝႃႈ ယွၼ်ႉၶဝ်ၵၢမ်ႇသိၼ် မီးမဵတ်ႉတႃႇႁၵ်ႉၵၼ် မဵတ်ႉတႃႇၸႃႉၶၼ် မဵတ်ႉတႃႇၶၢမ်ႇၵၢင် ၶဝ်ႈမႃးၵႄႈမၼ်းလႄႈ ဢဝ်ဢသၢၵ်ႈၵူၼ်းယၢဝ်းတၢၼ်ႇၼႆႉၼႃႇ။ ၸင်ႇဝႃႈ ပေႃးႁဵတ်းၵၢၼ်ၽႃႇဝၼႃႇ မဵတ်ႉတႃႇၽႃႇဝၼႃႇ ပေႃးတၢႆၸွမ်းမဵတ်ႉတႃႇၽႃႇဝၼႃႇ ၵႆႉၶိုၼ်ႈမိူင်းသၢင် ဢႃႇယုယၢဝ်းဝႃႈယၢဝ်းဢႃႈၼႃႇ မိူင်းသၢင်ၼႆႉၼႃႇ ယၢဝ်းသေမိူင်းၽီ မိူၼ်ၼၼ်ၼႃႇဝႃႈၼေႃႈ။ ယွၼ်ႉၼၼ်လႄႈ ၶိုၼ်ႈၵႂႃႇတီႈ ယွၼ်ႉၼႆႉ ၶိုၼ်ႈၵႂႃႇ ၼိုင်ႈသၢင်ႇၶျေႇ 100 ပီ ယွမ်း 1 ပီ ၶိုၼ်းလူင်းမႃး တေႃႇထိုင်ဢသၢၵ်ႈၵူၼ်းမီး 100,000 ၼႆၼၼ်ႉၼႃႇ။ ဢသၢၵ်ႈၵူၼ်းမီး 100,000 ၸင်ႇၽြႃးပဵၼ်ၸဝ်ႈ ၵမ်းလိုၼ်းသုတ်း ပတ်ႉတၵမ်ႇၽႃႇ ၽြႃးပဵၼ်ၸဝ်ႈပွင်းၵႂႃႇ ယဝ်ႉသီႇသူ ၵိုတ်းဢရိမဵတ်ႉတယ ၽြႃးပဵၼ်ၸဝ်ႈ တေပွင်းမႃးထႅင်ႈ ဢသၢၵ်ႈၵူၼ်း သုၵ်ႈလူင်းမႃး မီး 100,000 ၼၼ်ႉၼႆႉ ထုင်းၸၢမ်ႇပိူင်ပဵၼ်ၽြႃးပဵၼ်ၸဝ်ႈၼႆႉ မႅၼ်ႈမိူဝ်ႈဢသၢၵ်ႈတၢၼ်းၵူၼ်းလူင် ၸင်ႇၶဝ်မႃးပွင်းၼေႃႈ။ ႁေႃးတြႃးၵေႃႈ တေငၢႆႈဢိတ်းယူႇ ပေႃးမႃးႁူၼ်ႉတူၺ်းၼႃႇ။ ၵူၼ်းၵေႃႈတေထွမ်ႇဢိတ်း ၵူၼ်းတၢႆၵေႃႈႁၼ်မႃး ဢိတ်းဢိတ်းဢွတ်းဢွတ်း ဢိတ်းဢီႈၼႆႉ မၼ်းၸိုင်မိူဝ်ႈလဵဝ်လႄႈ ၵူၼ်းတၢႆ ပေႃးၶႂ်ႈၶၢၼ်ႉႁၼ်ၼေႃႈၼႃႇ မၼ်းတၢႆၼမ်ၼႃႇ။ ၽွင်းၶူဝ်ႇဝိတ်ႉယေႃးၵႃႇၼႆႉ ၶႅၼ်းတၢႆပဵၼ်ၵုမ်ႇပဵၼ်ၵွင် မၢင်ၸိူဝ်းလႆႈလၵ်ႉထွၵ်ႇပႅတ်ႈၼႃႇ။ ပေႃးပၢၼ်ၵူၼ်းမီး 100,000 ဢသၢၵ်ႈၵူၼ်းမီး 100,000 ၼႆႉ ၵူၼ်းတၢႆၼႆႉၵေႃႈ ဢမ်ႇပေႃးသူႁၼ်။ ႁေႃႇၶဝ်ႈႁေႃႇၽၵ်းႁေႃႇၼမ်ႉၵႂႃႇတူၺ်း ၵႂႃႇပဵၼ်ၶၢဝ်းတၢင်းပဵၼ်လိူၼ်ပဵၼ်လိူၼ် ၶႂ်ႈႁၼ်ၵူၼ်းတၢႆဝႃႈၼႃႇ။ ၵူၼ်းၼႆႉတၢႆတႄႉႁႃႉမႃး ၼႆၼၼ်ႉၼႃႇ။ ၵူၼ်းၼႆႉတၢႆတႄႉႁႃႉမႃး ႁႂ်ႈၼႆၼၼ်ႉၼႃႇ။ ႁေႃႇၶဝ်ႈႁေႃႇၽၵ်းၵႂႃႇတူၺ်းလူး ဢမ်ႇၼၼ်ၵေႃႈ 3 ဝၼ်းၵိၼ်ၼိုင်ႈတႃႇ ဢမ်ႇၼၼ်ၵေႃႈ 10 ဝၼ်းၵိၼ်ၼိုင်ႈတႃႇ ၼႆၵူၺ်းယူႇၼႃႇ။ ဢသၢၵ်ႈၵူၼ်းမီး 100,000 ၼၼ်ႉၼေႃႈ တီႈလဵၼ်ႈလဵၼ်ႈၼႆႉၼႃႇ ၽြႃးပဵၼ်ၸဝ်ႈၵေႃႈမႃးပွင်းယူႇၵႂႃႇ 80,000 ပီ ဝႃႈၼေႃႈ ယူႇၵႂႃႇ 80,000 ပီ ဝႃႈ ၽြႃးပဵၼ်ၸဝ်ႈၵေႃႈမႃးပွင်းၵေႃႈ ႁေႃးပၼ်တြႃး ဢမ်ႇပွင်ႁဵတ်းၵၢၼ်မိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၵူႈသူၶမ်းၽြႃး ၶေႃႈမႃးမီးသၢမ်ယိူင်ႈ ဝႃႈၼေႃႈ ပွတ်းပွတ်းၵူၺ်းၼႃႇ ဢမ်ႇပွင်ႁဵတ်းၵၢၼ်မိူၵ်ႈ ဝႃႈ ႁႂ်ႈလိူၵ်ႈႁဵတ်းၵၢၼ်လီ ဝႃႈ သီၸႂ်ႁႂ်ႈၶဝ်ၵူႈ ဝႃႈ ၵူႈသူသူၶမ်းၽြႃး ႁေႃးမႃး ၼင်ႇၼႆ ၵူႈၸဝ်ႈၵူႈပႃးယဝ်ႉ။ တီႈၵႅပ်ႈမၼ်းၼေႃႈ တြႃးဢၼ်ၵႅပ်ႈမၼ်းၼႃႇ မၼ်းတွင်းယၢပ်ႇၼႃႇ ဢမ်ႇပွင်ႁဵတ်းၵၢၼ်မိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၵူႈသူၶမ်းၽြႃး ႁေႃးမႃးမီးသၢမ်ယိူင်ႈ။ ၽြႃး ႁဝ်းပႂ်ႉထႅင်ႈၽြႃးထႅင်ႈ တၢင်ႇသူတေမႃးထႅင်ႈ တၢင်ႇၵမ်ႇၽႃႇၵေႃႈ မၼ်းၵေႃႈတေမႃးထႅင်ႈ ၸိူဝ်းၼႆႉၵူၺ်းၼႆႉ ဢၼ်ၵႅပ်ႈၵႅပ်ႈမၼ်းတႄႉၼႃႇ ၵႃႈၶႂ်ႈႁေႃးယၢဝ်း ၵႃႈၶႂ်ႈႁေႃးပွတ်း ႁေႃးယၢဝ်းတၢၼ်ႇႁိုဝ် 10 ဝၼ်း 20 ဝၼ်း 100 ဝၼ်း 1000 ဝၼ်းၵေႃႈ တိုၵ်ႉဝႃႈ လႄႈပဵၼ်လွင်ႈတၢင်းဝႃႈ ယႃႇပွင်ႁဵတ်းၵၢၼ်မိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီၼမ်ၼမ် သီၸႂ်ႁႂ်ႈၶဝ် ဝႆႉၸႂ်ၽိူၵ်ႇၸိုၼ်ႈၶဝ်ၸႂ် ဝႆႉၸႂ်လီလႄႈ ၼႆၵူၺ်းၼႃႇ ဝႆႉၸႂ်ၵုသူဝ်ႇ ဝႆႉၸႂ်ထမ်းတြႃး ၽဵင်ႇၽဵင်ႇပဵင်းပဵင်း ဝႆႉၸႂ်ၽိူၵ်ႇၸိုၼ်ႈၶဝ်ၸႂ်ၼႆႉ ၽြႃးပဵၼ်ၸဝ်ႈတေႁေႃးၸိူင်ႉၼႆ ၵူႈသူသူၵူၺ်းယဝ်ႉ။ ဢရိမဵတ်ႉတယၽြႃးမႃးၵေႃႈ ႁေႃးၸိူင်ႉၼင်ႇၼႆၵူၺ်း။ ၸဝ်ႈၵေႃးတမ ဢၼ်ပွင်ၵႂႃႇယဝ်ႉၼႆႉၵေႃႈ ႁေႃးၸိူင်ႉၼင်ႇၼႆၵူၺ်းဝႃႈ ဢမ်ႇပွင်ႁဵတ်းၵၢၼ်မႂ်ႇ ၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၵူႈသူၶမ်းၽြႃး ႁေႃးမႃးမီးသၢမ်ယိူင်ႈ ဝႃႈၼႆၼႃႇ။ ၸဝ်ႈယင်းၵျၢၵ်ႈဝႆႉ ဢၢၼ်ႇဝႆႉ ပႃးဢင်းၵိတ်ႉၼႃႇ။ Not to do any evil deeds, to do a lot of good, to purify the mind. This is the teaching of the last Buddha. This is the teaching of every Buddha ၼႃႇ။ ပေႃးၵႂၢမ်းမၢၼ်ႈသမ်ႉ မႃး ၵွင်းမူးဢမျႃး သျွင်ႇသျႃးပႄႇၶႂႃ ၵွင်းမူးဢမျႃး သူသွင်ၸႃႇပႃႇ မိမိၸႂ်ၵလႄး ၽိဝ်သဵၼ်ႈသေပႃး ဢီႇၵႃႇတူင်ႇပႃႇ ပုတ်ႉထ မျၢတ်ႈသႂႃႇၽျႃး တႅင်းႁေႃးထႃႇရႄႇ တႃႇတၼႃႇ ဝႃႈၼႆၼႃႇ။ ၽၢႆႇမၢၼ်ႈၵေႃႈ ၸႅၵ်ႇဝႆႉ၊ ၽၢႆႇတႆးၵေႃႈ ၸႅၵ်ႇဝႆႉ၊ ၽၢႆႇဢင်းၵိတ်ႉၵေႃႈ ၸႅၵ်ႇဝႆႉၼႃႇ။ Not to do any evil deeds, to do a lot of good deeds, to purify the mind. This is the teaching of the last Buddha ၼႃႇ။ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ဢမ်ႇပွင်ႁဵတ်းၵၢၼ်မိူၵ်ႈ ၵူႈသူသူၼႃႇ။ ႁေႃးမႃး ဢမ်ႇပွင်ႁဵတ်းၵၢၼ်မိူၵ်ႈ ၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၵူႈသူၶမ်းၽြႃး ႁေႃးမႃးမီးသၢမ်ယိူင်ႈ ဝႃႈၼႆၼႃႇ။ သႃႇထု သႃႇထုၼႃႇ။ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ၵူႈသူသူ ဢၼ်ၵႅပ်ႈဢၼ်ပွတ်းမၼ်းၼႆႉ တင်းပေႃႈဢွၵ်ႇမႄႈယေႃးၶဝ် ဢမ်ႇပေႃးၶႂ်ႈထွမ်ႇတြႃးယဝ်ႉၼႆ တွင်းဝႆႉၼႆၵေႃႈလႆႈၼေႃႈ။ ဢမ်ႇပွင်ႁဵတ်းၵၢၼ်မိူၵ်ႈ ၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၵူႈသူၶမ်းၽြႃး ႁေႃးမႃးမီးသၢမ်ယိူင်ႈ။ ဢမ်ႇပွင်ႁဵတ်းၵၢၼ်မိူၵ်ႈၼႆၼႆႉၵေႃႈ သမ်ႉလူဝ်ႇလႆႈလဵပ်ႈႁဵၼ်း တြႃးၽြႃးပဵၼ်ၸဝ်ႈ ၵႂၢင်ႈၵႂၢင်ႈထႅင်ႈၼႃႇ။ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢၸၵႂႃႇ ၸိူဝ်းၼႆႉၼႆႉ ဢၵုသူဝ်ႇတြႃး 10 ပႃး ၵုသူဝ်ႇတြႃး 10 ပႃး လူဝ်ႇလႆႈလဵပ်ႈႁဵၼ်းၼႃႇ။ ပေႃးဢဝ်ၸဝ်ႈၶဝ်ႁေႃးပၼ်ထႅင်ႈၼႆႉ ၵမ်းတၵႃႇၶဝ် တေၶၼ်လဵပ်ႈႁဵၼ်းၼႃႇ။ လဵပ်ႈႁဵၼ်းဢဝ်ႁင်းၵူၺ်းၼေႃႈ။ ဢၵုသူဝ်ႇ 10 ပႃး ၵုသူဝ်ႇ 10 ပႃး ဢၸၵႂႃႇတြႃး ၸိူဝ်းၼႆႉ လူဝ်ႇလႆႈလဵပ်ႈႁဵၼ်းထႅင်ႈၼႆဝႃႈၼေႃႈ။ လူဝ်ႇလႆႈလဵပ်ႈႁဵၼ်းထႅင်ႈ လူဝ်ႇလႆႈလဵပ်ႈႁဵၼ်းထႅင်ႈ လဵပ်ႈႁဵၼ်းၵႆႉၵႆႉ ဝႃႈ ဢၵုသူဝ်ႇၼႆႉ ပဵၼ်ဢီႈသင်လၢႆလၢႆမႃး၊ ၵုသူဝ်ႇၼႆႉ ပဵၼ်ဢီႈသင်၊ ဝေႇယႃႇဝိၸ်ႉၸၵုသူဝ်ႇ၊ တႃႇၼၵုသူဝ်ႇ၊ သီႇလၵုသူဝ်ႇ၊ ၽႃႇဝၼႃႇၵုသူဝ်ႇ၊ ဝေႇယႃႇဝိၸ်ႉၸၵုသူဝ်ႇ၊ ဢၸၵႂႃႇၵုသူဝ်ႇ 10 ပႃး ၸိူဝ်းၼႆႉၼႆႉ ႁဝ်းလူဝ်ႇလႆႈလဵပ်ႈႁဵၼ်းသေ ဝႆႉၸႂ်လီလႃႈ။ ႁဵတ်းၵုသူဝ်ႇၼမ်ၼမ်ၼႆၼေႃႈ။ ၵမ်းႁဵတ်းဢၼ်ၼၼ်ႉၵေႃႈ ထၢင်ႇဝႃႈပဵၼ်ၵုသူဝ်ႇ၊ ႁဵတ်းဢၼ်ၼႆႉၵေႃႈ ထၢင်ႇပဵၼ်ၵုသူဝ်ႇ ၵူဝ်မၼ်း ပဵၼ်ၽွၼ်းသဵင်ႈ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်ပဵၼ်ဢၵုသူဝ်ႇၼႆၵေႃႈ လဵပ်ႈႁဵၼ်း ထွမ်ႇ ၵႆႉထွမ်ႇ ၵႆႉငိၼ်း ထမ်ႇမတြႃး တီႈၵႅပ်ႈၵႅပ်ႈမၼ်းတႄႉ ၽြႃးပဵၼ်ၸဝ်ႈႁေႃးမႃး ဢမ်ႇပွင်ႁဵတ်းၵၢၼ်မိူၵ်ႈ ၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၼႆၼၼ်ႉၵူၺ်းၼႆ။ ၵူႈသူသူႁေႃးမႃး တြႃးၸိူဝ်းၼၼ်ႉ ဢမ်ႇလႅၵ်ႈဢမ်ႇလၢႆႈ ဢမ်ႇပုတ်းသေပွၵ်ႈၼႃႇ။ ပၢၼ်ပၢၵ်ႇပီ ႁဵင်ပီ သူလႂ်ပွင်မႃးၵေႃႈ ဢမ်ႇပွင်ႁဵတ်းၵၢၼ်မိူၵ်ႈ ၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၼႆ သူလႂ်ပွင်မႃးၵေႃႈ ႁေႃးမႃးတြႃးၸိူဝ်းၼၼ်ႉတိၵ်းတိၵ်းယဝ်ႉ။ တြႃးၽြႃးပဵၼ်ၸဝ်ႈၼႆႉ ၵျႃႉတႄႉ ၶႅမ်ႉတႄႉ ၸဵမ်တႄႉ ဝၢၼ်တႄႉ ၵျၢင်ႉၸွမ်းတႄႉ ႁဵတ်းၸွမ်းတႄႉၵေႃႈ လႆႈတႄႉတႄႉၼႃႇ။ ႁဝ်းမႃး ႁဝ်းလူဝ်ႇဢမ်ႇပွင်ႁဵတ်းၵၢၼ်မိူၵ်ႈ ဝႃႈၵၢၼ်မိူၵ်ႈသမ်ႉပဵၼ်ဢီႈသင်လႂ်လႂ်၊ လေႃးၽ တေႃးသ မေႃးႁ ၵၢၼ်ၵုသူဝ်ႇသမ်ႉပဵၼ်ဢီႈသင်လႂ်လႂ်၊ တႃႇၼ သီႇလ ၽႃႇဝၼႃႇ ဝေႇယႃႇဝိၸ်ႉၸ ဢၸၵႂႃႇ ထွမ်ႇတြႃးၶဝ် ၽႄၵုသူဝ်ႇၶဝ် ဝေႇယႃႇဝိၸ်ႉၸၶဝ် ႁဵတ်းၵၢၼ်ၵုသူဝ်ႇ ယိုၼ်ႈပၼ်လူႇတၢၼ်းၶဝ် သူင်ႇမဵတ်ႉတႃႇၶဝ် ၸိူဝ်းၼႆႉပဵၼ်ၵၢၼ်လီၵုသူဝ်ႇမူတ်းမူတ်းယဝ်ႉၼႆလႄႈ ဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇၼမ်ၼမ်ၼႆဝႃႈ။ ၵၢၼ်ၵုသူဝ်ႇၼႆႉ မၼ်းမီးၵႃႈၶၼ်၊ ပေႃးႁဵတ်းၵုသူဝ်ႇၼမ်ၼမ် ပေႃးတၢႆ ၶိုၼ်ႈမႃးမိူင်းၵူၼ်း ဢမ်ႇၼၼ် ၶိုၼ်ႈမိူင်းၽီ လီမိူင်းသၢင်။ ပေႃးႁဵတ်းဢၵုသူဝ်ႇသမ်ႉၼႆ လူင်းမိူင်းငရၢႆး လူင်းမိူင်းဢပႄႇသီႇၽူင် ၽဝသတ်း ဝူဝ်း ၵႂၢႆး မူ မႃ မူတ်ႉ ပူၵ်ႇ မႅင်း ၵႆႇ ၵႆႇထိူၼ်ႇ ၵႆႇဝၢၼ်ႈ ၵႆႇႁိူၼ်း ၵႂႃႇပဵၼ်မူ မူႁိူၼ်း မူလဵင်ႉ မူထိူၼ်ႇ မူဢႃႇႁၢၼ် ၸိူဝ်းၼႆႉၼႃႇ ၵႂႃႇပဵၼ်ၸိူဝ်းၼၼ်ႉၼႃႇ။ ပေႃးတူၵ်းဢပႄႇသီႇၽူင် ၵႂႃႇပဵၼ်ပဵၵ်ႉတူႇပဵၵ်ႉတႃႇ ၽီႁူဝ်ပုတ်းႁၢင်ၶၢတ်ႇ ၽီလိၼ်ပူၵ်ႇလိၼ်ပၢၵ်ႇ ၽီပၢႆႉထၢင်ၶီႈယွၵ်ႇ ၽီပၢႆႉ မဵဝ်းမဵဝ်း ၵႂႃႇပဵၼ်ၽီပၢႆႉတူၼ်ႈမႆႉတူၼ်ႈထိူၼ်ႇ ၽီပၢႆႉႁူၺ်ႈပၢႆႉလွႆ ၵႂႃႇပဵၼ်ၸိူဝ်းၼႆႉ မၼ်းပေႃးလီၼႆႉ ၵႂႃႇပဵၼ်ၽီ ရုၵ်ႉၶၸူဝ်း ပုင်ႇမႃႇၸူဝ်း လႆႈႁဵတ်းၵၢၼ်ၵုသူဝ်ႇ ဢိတ်းဢိတ်းဢီႈဢီႈ ဢွတ်းဢွတ်း ၼွတ်းၼွတ်း ၼိတ်းၼိတ်းသေ လႆႈၶၢမ်ႇၼမ်ၼမ် ၸိူဝ်းၼႆႉသေ မၢင်မဵဝ်းသမ်ႉၵႂႃႇပဵၼ်ၽီ ၸၢမ်ႇၵၢင်ဝၼ်း ၶၢမ်ႇၵၢင်ၶိုၼ်း၊ မၢင်မဵဝ်းသမ်ႉ ၸၢမ်ႇၵၢင်ၶိုၼ်း ၶၢမ်ႇၵၢင်ဝၼ်း ယွၼ်ႉႁဵတ်းၵုသူဝ်ႇ ဢၵုသူဝ်ႇ လေႃးလႄးၵၼ်လႄႈ မၢင်ၸိူဝ်းသမ်ႉတူၵ်းမိူင်းလႂ်ၼႆ မိူင်းၵူၼ်းၼႆႉပဵၼ်မိူင်းႁဵတ်း ဝႃႈၼႆၼႃႇ။ မိူင်းၵူၼ်းၼႆႉပဵၼ်မိူင်းႁဵတ်း မိူင်းပွင်ၵၢမ်ႇ ၵၢမ်ႇသင် ပွင်ၵၢမ်ႇလီၵၢမ်ႇၸႃႉ ထႃႇၼသွင်မဵဝ်းၼႆႉၵူၺ်းၼႆႉ ပွင်ယဝ်ႉၵေႃႈ ၸိူဝ်းပွင်လီၵေႃႈ မႃးၶိုၼ်ႈမိူင်းၵူၼ်း ၶိုၼ်ႈမိူင်းၽီ ၵႂႃႇမိူင်းသၢင်။ ၸိူဝ်းပွင်လီတႄႉတႄႉ ဢထူးၵေႃႈ ၽႅဝ်မိူင်းၼိပ်ႉပၢၼ်ႇ။ ၸိူဝ်းပွင်ႁူၵ်းႁၢႆႉၵေႃႈ တွၼ်ႈတႃႇမိူင်းငရၢႆး ပႂ်ႉႁပ်ႉတွၼ်ႈဝႆႉယူႇ၊ ဢပႄႇသီႇၽူင်ႇ ပႂ်ႉႁပ်ႉတွၼ်ႈဝႆႉယူႇ။ ဝူဝ်း ၵႂၢႆး ၽႂ်ဢမ်ႇၶႂ်ႈပဵၼ်၊ မူ မႃ ၵႆႇ သတ်းတိရိတ်ႉသၢၼ်ႇ ဢသူႇရၵႄႇ ပိၵ်ႉတူႇပိၵ်ႉတႃႇ ၽႂ်ၵေႃႈဢမ်ႇသူႇ ဢမ်ႇၶႂ်ႈပဵၼ်။ ၵူၺ်းၵႃႈ ယူႇတီႈမိူင်းၶူင်းၵၢင် မိူင်းၵူၼ်းၼႆႉသေလႄႈ ပွင်လွင်ႈလီဢိၵ်ႇတင်းၸႃႉ လွင်ႈၸႃႉဢိၵ်ႇတင်းလီ သွင်မဵဝ်းၼႆႉၵူၺ်း တေလႆႈႁၢပ်ႇၵႂႃႇ လွင်ႈၽႂ်လွင်ႈမၼ်း။ မိူဝ်ႈလဵဝ် ႁဝ်းမႃးပဵၼ်ၵူၼ်းၼႆႉၵေႃႈ ယွၼ်ႉပိူဝ်ႈလႄႈ ၵုသူဝ်ႇႁဝ်းမီး၊ ႁဝ်းလႆႈမႃးထွမ်ႇတြႃးၵေႃႈ ၵုသူဝ်ႇႁဝ်းမီး၊ ႁဝ်းလႆႈမႃးလူႇလႆႈမႃးတၢၼ်းၵေႃႈ ၵုသူဝ်ႇႁဝ်းမီး၊ ဢၼ်ႁဝ်းလႆႈမႃးထူပ်းၺႃးၵၢပ်ႈလူင် ဢိတ်းဢီႈဢိတ်းဢေႃ ၸိူဝ်းၼႆႉသေ လႆႈတၢႆ ၸိူဝ်းၼႆႉၵေႃႈ ဢၵုသူဝ်ႇႁဝ်းပႃးမႃးၸွမ်း။ ဢၼ်ၸိူဝ်းႁဝ်းထဝ်ႈထဝ်ႈတၢႆၵူၺ်းၵေႃႈ ယွၼ်ႉပိူဝ်ႈဢၵုသူဝ်ႇႁဝ်းမီးမႃးၵမ်ႈၽွင်ႈ၊ ၵုသူဝ်ႇႁဝ်းလႆႈလူႇလႆႈတၢၼ်းမႃးၵမ်ႈၽွင်ႈ၊ လႆႈမႃးႁဵတ်းၵၢၼ်လီၵုသူဝ်ႇသေ ထဝ်ႈထဝ်ႈတၢႆသေ တၢႆၶိုၼ်ႈ ၶိုၼ်ႈမိူင်းၽီၼႆႉ မႃးပဵၼ်ၶိုၼ်းၵူၼ်းၼႆႉ ၼႆ ၸိူဝ်းၼႆႉၵေႃႈ ယူႇတီႈၵုသူဝ်ႇ ဢၵုသူဝ်ႇ မူတ်းမူတ်းမႅၼ်ႈမႅၼ်ႈ ယွၼ်ႉၼၼ်လႄႈ ႁဝ်းလူဝ်ႇပွင်ႇၸႂ် မိူင်းၶူင်းၵၢင် ဢၼ်ဝႃႈၼႆႉၼႃႇ၊ မိူင်းၶူင်းၵၢင်ၼႆႉ ပဵၼ်မိူင်းႁဵတ်းမိူင်းသၢင်ႈ မိူင်းပွင်၊ မိူင်းၽီသမ်ႉ မိူင်းၸမ်ႇ၊ မိူင်းငရၢႆးသမ်ႉ မိူင်းၶၢမ်ႇ၊ မၢင်ၸိူဝ်းသမ်ႉ မိူင်းၶၢမ်ႇၸမ်ႇ မိူင်းၽီၸမ်ႇၸမ်ႇ ပေႃးၵုသူဝ်ႇၸမ်ႇမူတ်းယဝ်ႉ မၢင်ၸိူဝ်းၵေႃႈ ၶႂ်ႈလူင်းမႃးၶိုၼ်းမိူင်းၵူၼ်း ၶႂ်ႈလူင်းမႃးႁဵတ်းထႅင်ႈ လူင်းမႃးၸူႉထႅင်ႈ ႁွမ်ထႅင်ႈ ၼၼ်ႉၼႃႇၼႃႇ။ မၢင်ၸိူဝ်းသမ်ႉ ၸမ်ႇမူတ်းသေ လူင်းမႃးမိူင်းၵူၼ်းၵေႃႈ ဢမ်ႇတၼ်းဝႄႉ ဢၵုသူဝ်ႇၶဝ် ပုတ်ႈလၢႆလႄႈ ပူၼ်ႉလူင်းၵႂႃႇမိူင်းငရၢႆးၵေႃႈမီးဢႃႉၼႃႇ။ ၸင်ႇၶိုၼ်ႈမိူင်းၽီၵေႃႈ ပေႃးၶိုၼ်ႈၸႂ်မူတ်းၵုသူဝ်ႇၵေႃႈ ပေႃးဢမ်ႇမီးသတိတြႃး ပေႃးဢမ်ႇမီးၵုသူဝ်ႇၵေႃႈ ၸိူဝ်းမီးသတိတြႃးလႆႈ မၵ်ႉတြႃးလႆႈ ႁဵတ်းၵၢၼ်ၽႃႇဝၼႃႇမိူင်းၵူၼ်းသေ တၢႆၶိုၼ်ႈမိူင်းၽီ ပဵၼ်သေႃးတႃႇပၼ်ႇ ၸိူဝ်းၼႆႉတႄႉ လူင်းမိူင်းငရၢႆးဢႃႉ မၼ်းပူၼ်ႉလူင်းၵႂႃႇၼႃႇ မၼ်းပူၼ်ႉလူင်းၵႂႃႇ လူင်းမႃးၵေႃႈ လူင်းမႃးမိူင်းၵူၼ်း လူင်းမႃးႁဵတ်းၵၢၼ်လီၵုသူဝ်ႇထႅင်ႈ လူင်းမႃးထူပ်းၽြႃးတြႃးသင်ႇၶႃႇထႅင်ႈၼႆ မွၵ်ႈၵႃႈၼႆႉၼိုင်ႈ ပိူၼ်ႈပႂ်ႉၽြႃးပဵၼ်ၸဝ်ႈထႅင်ႈသူႇၼိုင်ႈၼႆ ဢမ်ႇၼၼ်ၵေႃႈ ၶတ်းၸႂ်ႁဵတ်းထႅင်ႈ ပဵၼ်ရႁၼ်းတႃႇၼႆ ပဵၼ်ရႁၼ်းတႃႇၼႆ ပဵၼ်ၵူၼ်းပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈၼႆ ဢွၵ်ႇပူၼ်ႉမူၼ်ႉလွတ်ႈၼႆ ၵႃႈၼႆႉၼိုင်ႈၼႆ ၵူၼ်းၸိူဝ်းလူင်းမိူင်းၶၢမ်ႇမိူင်းငရၢႆးသမ်ႉ ၶၢမ်ႇတီႈလဵဝ်ၼႃႇ တူၺ်းတေႇဝတၢတ်ႈၶဝ် ဢၸႃႇတတၢတ်ႈၶဝ်ၸိူဝ်းၼႆႉ တေႃႇမိူဝ်ႈလဵဝ် တမ်းပႆႇလႆႈၶိုၼ်ႈမႃး တေႇဝတၢတ်ႈၶဝ်ၸိူဝ်းၼႆႉသမ်ႉ ပေႃးၽြႃးပဵၼ်ၸဝ်ႈ ဢရိမိတ်ႉတိယပွင်းမႃး မႅၼ်ႈမိူဝ်ႈဢသၢၵ်ႈၵူၼ်း ၶိုၼ်ႈ 100 ပီ 10 ပီ ၶိုၼ်ႈ 100 ပီ ၶိုၼ်ႈ 1 ပီ 1 ပီ တေႃႇထိုင် 1 သင်ႇၶေႇ လူင်းမႃးထႅင်ႈ 100 ပီ လူင်းမႃး 1 ပီယဝ်ႉ တေႃႇထိုင်ဢသၢၵ်ႈၵူၼ်းမီးသႅၼ် ၸင်ႇ တေႇဝတၢတ်ႈၶဝ် ဢၸႃႇတတၢတ်ႈၶဝ်ၸိူဝ်းၼႆႉ ၸင်ႇတေလႆႈမႃးႁူပ်ႉၶိုၼ်းၽြႃးပဵၼ်ၸဝ်ႈ ဢရိမိတ်ႉတိယ ဝႃႈၼႆၼႃႇ။ ၽွၼ်းလီၵုသူဝ်ႇ တေႇဝတၢတ်ႈၼႆႉၵေႃႈ ၽွၼ်းလီၵုသူဝ်ႇ မိူဝ်ႈမၼ်းၸမ်တေၽီ လိၼ်တေဢိုၼ်မၼ်းၼၼ်ႉ မၼ်းပွင်ႇၸႂ်ၶိုၼ်းတြႃးသေလႄႈ ဝႆႈသႃလူင်း ႁပ်ႉသရၼၵုင်ႇ သႃႇထုလူင်း ပုတ်ႉထံ သရၼံ ၵိတ်ႉသႃႇမိ ထမ်ႇမံ သရၼံ ၵိတ်ႉသႃႇမိ ဝႆႈသႃၵေႃႈ လိၼ်ဢိုၼ်မၼ်းလူင်းၼၼ်ႉၼႃႇ။ ၼၼ်ႉသမ်ႉ ၽွၼ်းလီဢၼ်ၼၼ်ႉလႄႈ တေလႆႈမႃးႁူပ်ႉထူပ်းၶိုၼ်းၽြႃးပဵၼ်ၸဝ်ႈ။ ပေႃးဢရိမိတ်ႉတိယ ၽြႃးပဵၼ်ၸဝ်ႈၼႆႉ မၼ်းတေဢမ်ႇမႃးၵဝ်းဢႃႇယုၼႃႇ တေႇဝတၢတ်ႈၼႆႉ မၼ်းတေပဵၼ်ၵူၼ်းလီ ပဵၼ်ရႁၢၼ်း ၵတ်ႉၶႅၼ်ႇၶိုၼ်ႈယူႇၼႃႇ။ ယွၼ်ႉၼၼ်လႄႈ ဢူဝ်း လူင်းၶၢမ်ႇမၼ်းမိူင်းငရၢႆးၼၼ်ႉၼႃႇ မၢင်ၸိူဝ်းသမ်ႉဝႃႈ တူၵ်းမိူင်းငရၢႆးၵေႃႈ လူဝ်ႇႁႂ်ႈၽႅဝ်လူင်းၵႂႃႇၵူၼ်ႈမၼ်း မေႃႈၵူၼ်ႈမေႃႈၵႃႈၼႆ လမ်ၼမ်ႉၵေႃႈ ႁႂ်ႈၽႅဝ်ထိုင်ၵူၼ်ႈၸၢႆးၼႆႁႃႉ တူၵ်းမိူင်းငရၢႆးၵေႃႈ ႁႂ်ႈၽႅဝ်ဢဝေႇၸီႇလိုၵ်ႉလိုၵ်ႉၵႂႃႇ ၵူၼ်းၸႂ် ၼၼ်ႉၼႃႇၼေႃႈ ၵူၼ်းၸႂ် ပေႃးလူင်းၽႅဝ်မိူင်းငရၢႆးယဝ်ႉ တေသမ်ႉဝႃႈ ဢူဝ်း မိူင်းငရၢႆးၼႆႉ တုၵ်ႉၶၼႃႇ တွင်ႈၶျၢမ်းသႃႇ ဢိတ်းၶႅၵ်ႇ တၼ်းပၢႆၶဵမ်ၵေႃႈ ဢမ်ႇပေႃးသူမီးဝႃႈၼႃႇ သူမီးဝႃႈ လွင်ႈၶျၢမ်းသႃႇ တုၵ်ႉၶလၢႆလၢႆဢႃႇ။ ပေႃးဝႃႈပဵၼ် ပိူၼ်ႈတွႆႇႁူဝ်ၼႆၵေႃႈ တွႆႇသႂ်ႇၵွၵ်းႁူဝ် ပေႃးတွႆႇသႂ်ႇယဝ်ႉၵေႃႈ ပိူၼ်ႈသမ်ႉ ပေႃးၵွၵ်းႁူဝ်လုၵ်ႈၼၼ်ႉလႅဝ် သမ်ႉၵၢမ်ႇၵုသူဝ်ႇ ဢၵုသူဝ်ႇၽၢၼ်ႇမႃးထႅင်ႈၵွၵ်းႁူဝ်လုၵ်ႈ ပိူၼ်ႈၵေႃႈတွႆႇတိၵ်းတိၵ်းဝႃႈၼႃႇ။ ပိူၼ်ႈၵေႃႈတွႆႇသႂ်ႇ တွႆႇသႂ်ႇ တီႈပေႃးထုၵ်ႇလႆႈၶၢမ်ႇ တွႆႇၵွၵ်းႁူဝ် ပိူၼ်ႈၸင်ႇတမ်ႇငႃး တွႆႇႁူဝ်ပႃ ၸိူင်ႉၼၼ်ၼႃႇ။ မၼ်းမိူၼ်ၼၼ်ၼႆႉ ဝႃႈၶၢမ်ႇမိူင်းငရၢႆး မၢင်ၸိူဝ်း ၽီငရၢႆးၶဝ် ၵူၼ်းတူၵ်းမိူင်းငရၢႆးၼၼ်ႉၼႃႇ ပေႃးမိူဝ်းမိူင်းၵူၼ်းထႅင်ႈပွၵ်ႈၼိုင်ႈတႄႉ ၼႆဝႃႈၼႃႇ ပေႃးလႆႈမိူဝ်းၶိုၼ်း ပိူၼ်ႈဝႃႈ မိူင်းၵူၼ်းမီး ၼႆဝႃႈ ၽႂ်ၵေႃႈ ယၢမ်ႈၽႅဝ်မႃးၵူႈၵေႃႉ မိူၼ်ၸိူင်ႉႁဝ်းဝူၼ်ႉဝႃႈ ႁဝ်းၵေႃႈယၢမ်ႈၽႅဝ်မႃးမိူင်းငရၢႆးၵူႈၵေႃႉၼၼ်ႉယူႇ။ ၼႆၵေႃႈ ၽီငရၢႆး ပေႃးမိူဝ်းမိူင်းၵူၼ်းၼႆႉ ၵၢၼ်ဢၵုသူဝ်ႇ လွင်ႈဢမ်ႇလီ လွင်ႈၸႂ်ၵဝ်ႇသဝ်းဝဝ်းမၢင် ၵဝ်ႇသဝ်းဝဝ်းမွင်ၸိူဝ်းၼႆႉၼႆႉ ဢိတ်းၵေႃႈ တေဢမ်ႇႁဵတ်းဝႆႉလႆႈၼႃႇ။ တၢၼ်ႇပၢႆၶဵၼ်ၵေႃႈ တေဢမ်ႇဢၼ်ႁဵတ်းဢွၵ်ႇဝႃႈ ၵၢၼ်ဢမ်ႇလီဢၵုသူဝ်ႇၼႆႉၼႃႇ ၼႆဝႃႈၼႃႇ။ ပေႃးၶဝ်မိူဝ်းၶိုၼ်ႈ ပေႃးႁဝ်းမိူဝ်းၽႅဝ်ၶိုၼ်ႈမိူင်းၵူၼ်း မိူင်းၶူင်းၵၢင် မိူင်းၵူၼ်းၼႆႉ ၼႆဝႃႈ ႁဝ်းတေဢမ်ႇဢၼ်ႁဵတ်းသေဢိတ်းသေၶႅၵ်ႇၼႃႇ။ တႄႉၵေႃႈ ပေႃးၽႅဝ်ၶိုၼ်ႈမႃးၵေႃႈ သမ်ႉမႃးႁဵတ်းၶိုၼ်း လိုမ်းပႅတ်ႈၼၼ်ႉၼႃႇၼေႃႈ။ မိူဝ်ႈတုၵ်ႉၶ မိူဝ်ႈငရၢႆး ဢဝိၵ်ႉၸႃႇ လွင်ႈၵုမ်ႇသုမ်ႇႁဝ်းတၢၼ်ႇဢဝ် ပိၵ်ႉပႅတ်ႈ မွၵ်ႇၵုမ်ႇသုမ်ႇႁဝ်းတၢၼ်ႇ လေႃးၽ တေႃးသ မေႃးႁ မႃႇၼႁဝ်း ႁၢမ်ႈဝႆႉၶိုၼ်းႁဝ်းလႄႈ ဢမ်ႇႁၢၼ်ၵႂႃႇၶိုၼ်းမိူင်းငရၢႆးလႄႈ မိူဝ်ႈႁဝ်းတုၵ်ႉၶ မိူၼ်ၸိူင်ႉသင်ၼၼ်ႉၼႃႇၼေႃႈ ၼၢင်းယိင်းၶဝ်ၵိူတ်ႇလုၵ်ႈၼၼ်ႉၼႃႇ မိူဝ်ႈၵိူတ်ႇလုၵ်ႈတႄႉ ဢူဝ်ႈ ဢမ်ႇၶႂ်ႈလႆႈထႅင်ႈပူဝ်ၼႆၼႃႇ ထိုင်ပေႃးၵိူတ်ႇမႃးလႆႈၵေႃႉလႆႈၵေႃႉဝႃႈ ၵိူတ်ႇယဝ်ႉၼႆၵေႃႈ ဢမ်ႇၶိုၼ်းဝႃႈ ၶႂ်ႈလႆႈထႅင်ႈ ဢူဝ်ႈ တိုၵ်ႉၼုမ်ႇဢူဝ်ႈ ၼႆ ၸိူင်ႉၼၼ်ၼႃႇၼေႃႈ။ မၼ်းၵေႃႈတေမိူၼ်ၼၼ်ယူႇ။ ၼႆၵေႃႈ မိူင်းငရၢႆးၵေႃႈ မိူၼ်ၼၼ်ၼႃႇဝႃႈ။ ၵူၼ်းဝႃႈ ပေႃးမိူဝ်းမိူင်းၵူၼ်းၼႆႉ ဢၵုသူဝ်ႇတီႈဢမ်ႇႁဵတ်းသေဢိတ်းယဝ်ႉၼႆ ပေႃးထိုင်ၶိုၼ်းမႃးၵေႃႈ မႃးႁဵတ်းၶိုၼ်းၵေႃႈ မႃးႁဵတ်းၶိုၼ်းၵေႃႈၼႃႇ လိုမ်းၶိုၼ်းယဝ်ႉၼႃႇ။ မိူင်းငရၢႆးမိူၼ်ႁိုဝ် မိူဝ်ႈယူႇၼႂ်းတွင်ႉမႄႈ တုၵ်ႉၶမိူၼ်ႁိုဝ် မိူင်းငရၢႆးမိူၼ်ႁိုဝ် ၼႆၼႆၼႆႉ မၼ်းၶိုၼ်း တုၵ်ႉၶၼႆႉ ၶိုၼ်းလိုမ်းပႅတ်ႈသေယဝ်ႉလႄႈၼႆႉ ႁဵတ်းၶိုၼ်းၵၢၼ်ဢမ်ႇလီ ဢၵုသူဝ်ႇမႃးၶိုၼ်း ၵမ်ႈၼမ်ၼမ်မႃးၼႃႇ။ ၵၢၼ်လီၵုသူဝ်ႇၼႆႉ မၼ်းႁဵတ်းယၢပ်ႇတႄႉတႄႉ၊ ၵၢၼ်လီဢၵုသူဝ်ႇၼႆႉ မၼ်းႁဵတ်းငၢႆႈၼႃႇ။ ၵၢၼ်လီၵုသူဝ်ႇၼႆႉ ႁဵတ်းမိူၼ်ၼင်ႇ ႁဝ်းၶိုၼ်ႈၼိူဝ်လွႆၼႆဝႃႈၼႃႇ။ ႁဵတ်းမိူၼ်ၵၢၼ်လီၵုသူဝ်ႇၼႆႉ ႁဵတ်းမိူၼ်ၼင်ႇ ပေႃးႁဵတ်းၵၢၼ်လီၵုသူဝ်ႇၼႆႉ မၼ်းမိူၼ်ႁဝ်းၶိုၼ်ႈလွႆ မၼ်းယၢပ်ႇတႄႉတႄႉ။ ပေႃးႁဵတ်းၵၢၼ်ဢၵုသူဝ်ႇၼႆႉ မိူၼ်ၵူၼ်းလူင်းလွႆ မၼ်းႁဵတ်းငၢႆႈတႄႉတႄႉၼႃႇ။ မၼ်းဢလူဝ်ႇလူဝ်ႇ မၼ်းၸၢၼ်လူင်းၸွမ်းဢႃႉ။ ၵၢၼ်ဢမ်ႇလီဢၵုသူဝ်ႇၼႆႉ ပျေႃႇတႄႉ၊ ၵူၼ်းၼႆႉ ၵႆႉပျေႃႇၸွမ်းၵၢၼ်ဢမ်ႇလီဢၵုသူဝ်ႇ ၼမ်ၼမ်ၼႆလႄႈ ၵၢၼ်လီၵုသူဝ်ႇၼႆႉ ဢူဝ်ႈ ႁဵတ်းယၢပ်ႇၼႃႇၼေႃႈ။ တႃႇတေပုတ်ႈၼမ်ႉၽြႃးတီႈႁိူၼ်း ၼိုင်ႈဝၼ်းၼိုင်ႈပွၵ်ႈၵေႃႈ ဢမ်ႇသူႈပဵၼ်လႆႈ။ တႃႇတေပုတ်ႈမွၵ်ႇ ၼိုင်ႈဝူင်ႈၼိုင်ႈလၢႆၼိုင်ႈပွၵ်ႈၵေႃႈ ဢမ်ႇသူႈပဵၼ်လႆႈ။ တႃႇတေႁေႃႇၶဝ်ႈၸွၵ်းၼမ်ႉ တႃႇတေလူႇတေတၢၼ်းၵေႃႈ ပိူၼ်ႈၵေႃႈ ဢမ်ႇလဵၼ်ႈလဵၼ်ႈ။ တႃႇတေမေႃဝႆႉၸႂ်ၸေႇတၼႃႇၵေႃႈ ဢမ်ႇလဵၼ်ႈလဵၼ်ႈ၊ တႃႇတေမီးၸႂ်သတ်ႉထႃႇၵေႃႈ ဢမ်ႇလဵၼ်ႈလဵၼ်ႈ၊ တႃႇတေမီးၸႂ်ယုမ်ႇယမ် ၵုသူဝ်ႇ ဢၵုသူဝ်ႇၵေႃႈ ဢမ်ႇသူႈလဵၼ်ႈလဵၼ်ႈၼေႃႈ။ ဢဝ်မိုဝ်းတၢင်ႇဢူၵ်းသေ ဢမ်ႇၼၼ်ၵေႃႈ မိုဝ်းတၢင်ႇၼႃႈၽၢၵ်ႇသေ ၸၢမ်းဝူၼ်ႉတူၺ်းလီလီ ၼိုင်ႈဝၼ်း ၼိုင်ႈဝၼ်း ဢၼ်ဝႃႈၼႆႉ ၸႂ်ႁဝ်းလီလႆႈပွၵ်ႈၼႆႉ ႁဝ်းႁဵတ်းၵၢၼ်လီၼမ်တၼ်းႁိုဝ်၊ ႁဝ်းႁဵတ်းၵၢၼ်ၵုသူဝ်ႇၼမ်တၼ်းႁိုဝ်၊ ႁဝ်းဝႆႉၸႂ်ၽူႈၵိၼ်ၶဝ်ႈသႂ်ၼမ်တၼ်းႁိုဝ် ဢၼ်ၼႆႉ ဝူၼ်ႉတူၺ်းႁင်းၽႂ်ႁင်းမၼ်းၼႃႇ။ မၼ်းႁဵတ်းယၢပ်ႇၼႃႇ ၵၢၼ်ဢမ်ႇလီၼႆႉ ၵၢၼ်လီၵုသူဝ်ႇၼႆႉ ႁဵတ်းယၢပ်ႇၼႃႇ။ ၸင်ႇဝႃႈ ပေႃးဝႃႈႁဵတ်းမႃး ၸႂ်ၶႂ်ႈႁဵတ်းၵၢၼ်လီၵုသူဝ်ႇၼႆႉ ႁဵတ်းပႅတ်ႈဝႆးဝႆး၊ ပေႃးဢမ်ႇႁဵတ်းပႅတ်ႈဝႆးဝႆး ၽီဢၵုသူဝ်ႇၼၼ်ႉ တေမႃးၸၢၼ်ဢဝ် ႁႂ်ႈႁဝ်းၵႂႃႇႁဵတ်းၵၢၼ်ဢၵုသူဝ်ႇၼႆႉၼႃႇ ယႃႇပေၶၢၼ်ႉ။ ပေႃးဝူၼ်ႉမႅၼ်ႈႁဵတ်းၵၢၼ်လီၵုသူဝ်ႇၼႆႉ ယႃႇပေၶၢၼ်ႉ ယႃႇပေထိူင်းထၵ်း ယႃႇထိူင်းထၢင်ႇ ၵိုၵ်းမၵ်းၼၵ်းၼႃ ယႃႇပေႁႂ်ႈပဵၼ်ၼႆဝႃႈၼေႃႈ။ ပေႃးႁဵတ်းၵၢၼ်ၵုသူဝ်ႇၼႆႉ ၶတ်းၸႂ်ၼႃႇ ဢဝ်ၸွင်ႇဝႃႈ ၶတ်းၸႂ်ၼႆႉ ၼႆႉတေလႆႈဝႃႈ ၶတ်းၸႂ်ၼႆႉ ၶတ်းပႅတ်ႈၸႂ်ဢမ်ႇလီဢၵုသူဝ်ႇၼႃႇ။ ၶတ်းၸႂ်ဢၼ်ဝႃႈၼႆႉ ႁဵတ်းႁႂ်ႈၸႂ်ႁဝ်းၼႆႉ ၵႂႃႇႁဵတ်းၵၢၼ်လီၵုသူဝ်ႇၼမ်ၼမ်ၼႃႇ ၸင်ႇဝႃႈ ၶတ်းၸႂ်ဢၼ်ဝႃႈၼႆႉၼႃႇ။ ၼၼ်ႉဢွၼ်ၵၼ်ပွင်ႇႁင်းၽႂ်ႁင်းမၼ်းၼေႃႈ။ ၽြႃးပဵၼ်ၸဝ်ႈတႄႉ တြႃးၽြႃးပဵၼ်ၸဝ်ႈတႄႉ ၶႅမ်ႉၼႃႇ ဢမ်ႇလိူၵ်ႈၵူၼ်း ဢမ်ႇလိူၵ်ႈၽႃႇသႃႇ ဢမ်ႇပွင်ႁဵတ်းၵၢၼ်မိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီ သီႇၸႂ်ႁႂ်ႈၶဝ်ၵူႈၵူႈသူၶမ်းၽြႃးၼႆႉ ၵူၼ်းပေႃးၸွမ်းပိူင်ဢၼ်ၼႆႉတႄႉတႄႉၼႆႉ ၸွမ်းၵႂႃႇၼႆၵေႃႈ ၸၢင်ႈၽႅဝ်တီႈဢႃႇယုယိုၼ်းယၢဝ်း ၸၢင်ႈၽႅဝ်တီႈမိူင်းၽီၼိၵ်ႈပၢၼ်ႇဝႃႈၼေႃႈ၊ ၸၢင်ႈၽႅဝ်တီႈမိူင်းၽီၼိၵ်ႈပၢၼ်ႇ ၸၢင်ႈၽႅဝ်တီႈမိူင်းဢမ်ႇထဝ်ႈဢႃႈ။ ပေႃးၸွမ်းၵၼ်ဢႃႈ ၵၢၼ်လီၵုသူဝ်ႇသေ ဝႄႈယၢင်ႈၵၢၼ်ဢမ်ႇလီဢၵုသူဝ်ႇသေ ဝႆႉၸႂ်ၽိူၵ်ႇၸိုၼ်ႈၶဝ်သႂ်သေ ဢၼ်ဝႃႈၼႆႉ တြႃးၽြႃးပဵၼ်ၸဝ်ႈၼႆႉ ဢမ်ႇမေႃထဝ်ႈလႄႈ ၸင်ႇဝႃႈ မီးၼႂ်းမၢၵ်ႇႁူဝ်ၸႂ်ၽႂ်ၵေႃႉလႂ် ၵူၼ်းၵေႃႉလႂ်ၼႆၵေႃႈ မၼ်းၵေႃႈ ၼၼ်ႉထဝ်ႈဢႃႈ။ ၵူၼ်းၵႆႉႁဵတ်းၵၢၼ်တြႃးၵေႃႈ ၼၼ်ႉထဝ်ႈ၊ ၵူၼ်းႁဵတ်းၵၢၼ်တြႃးတၢႆၵႂႃႇသေယဝ်ႉၵေႃႈ ဢမ်ႇလိူဝ်လၢႆသေ ဢသၢၵ်ႈတၢၼ်းမူတ်း ၵမ်ႇသုတ်းသဵင်ႈၵေႃႈ တၢႆၵေႃႈ သမ်ႉၵႂႃႇၽႅဝ်မိူင်းၽီ ၽႅဝ်တီႈမိူင်းၼၼ်ႉထဝ်ႈၼၼ်ႉတၢႆ ၽႅဝ်တီႈမိူင်းသၢင်။ ၵျႃႉသေၼႆႉ သမ်ႉဢထူး ၽိသဵတ်ႇ မၼ်းသမ်ႉၽႅဝ်ၼိၵ်ႈပၢၼ်ႇၼႆ။ မိူဝ်ႈၽႅဝ်ၼိၵ်ႈပၢၼ်ႇၼၼ်ႉ ထဝ်ႈဢမ်ႇတၢႆလႄႈၼႃႇ၊ ၼၼ်ႉထဝ်ႈဢမ်ႇတၢႆလႄႈ မၼ်းလႆႈယူႇၼႂ်းၵူႇဢူႇၼွၼ်း ယူႇၼႂ်းပႃႇႁဵဝ်ႈသၢင်းၶႅင် ဢမ်ႇလႆႈယူႇၼႂ်းၵွမ်ႇ ဢမ်ႇလႆႈယူႇၼႂ်းပႃႇႁဵဝ်ႈသၢင်းၶႅင် ဢမ်ႇလႆႈယူႇၼႂ်းတွင်ႉ ဢမ်ႇလႆႈယူႇၼႂ်းဢူႇၵူႇၼွၼ်း ဢမ်ႇလႆႈယူႇၼႂ်းပႃႇႁဵဝ်ႈသၢင်းၶႅင် ၼႂ်းၵွမ်ႇ ဢမ်ႇလႆႈယူႇၼႂ်းမုၵ်ႉၽၢႆး ဢမ်ႇလႆႈယူႇတီႈပိူၼ်ႈဢဝ်တၢႆ ထိုမ်ႈတွင်ႉၼမ်ႉၸိူဝ်းၼႆႉၼႃႇ။ ပေႃးၽႅဝ်မိူင်းၼိၵ်ႈပၢၼ်ႇၼႆႉ မိူင်းဢမ်ႇထဝ်ႈဢမ်ႇတၢႆ ၸင်ႇဝႃႈ တြႃးၽြႃးပဵၼ်ၸဝ်ႈၼႆႉ လီဢၢမ်းတႄႉၼႆဝႃႈ။ လီဢၢမ်းတႄႉၼႆ။ ၶေႃႈၵႅပ်ႈၵႅပ်ႈပွတ်းပွတ်း မၼ်းဢမ်ႇပွင်ႇႁဵတ်းၵၢၼ် မိူဝ်ႈၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈၼႆ။ ၵူႈသူသူၵေႃႈ မႃးႁေႃးဢၼ်ၼႆႉတိၵ်းတိၵ်း။ ၽြႃးပဵၼ်ၸဝ်ႈ ၼမ်လိူဝ်သေ မဵတ်ႉသၢႆးၼႂ်းပၢင်ႇလၢႆႇၼႆႉ ပွင်ႇမႃးၼႆႉ ၵမ်ႇၽႃႇလုၵ်ႈၼိုင်ႈယဝ်ႉလုၵ်ႈၼိုင်ႈၼႆ။ ပတ်ႉတၵမ်ႇၽႃႇၼႆႉ သီႇသူႇ ၵိုတ်းထႅင်ႈၼိုင်ႈသူႇၼႆလႄႈ ၼိုင်ႈၵမ်ႇၽႃႇမၢင်မဵဝ်းၵေႃႈ မီးသွင်သူႇ မၢင်မဵဝ်း ၵမ်ႇၽႃႇမၢင်လုၵ်ႈၵေႃႈ မီးသၢမ်သူႇ ႁဵတ်းၼႆၼႆႉ ၽြႃးပဵၼ်ၸဝ်ႈၵေႃႈ ၵႆႉၵႆႉပွင်ၼႃႇ။ ၵူၺ်းၵႃႈ ပေႃးလၢတ်ႈတႄႉ ၵႂၢမ်းဝႃႈ ၵႆႉၵႆႉ ဢၼ်ဝႃႈၼၼ်ႉ ထွမ်ႇတူၺ်းၼႃႇ ၼိုင်ႈသင်ႇၶေႇၶိုၼ်ႈလူင်းၵေႃႈ မၼ်းဝႃႈႁိုင်ၼႆယဝ်ႉၼႃႇ။ ၼႃႇ ၽြႃးပဵၼ်ၸဝ်ႈပွင်မႃးယဝ်ႉၼႆႉ ၽြႃးပဵၼ်ၸဝ်ႈ ၵူႈသူႇသူႇၼႆႉ ႁေႃးတြႃးၼႆႉ တြႃးၵေႃႈ ဢမ်ႇပုတ်ႈ ဢမ်ႇလႆႈ ဢမ်ႇလႅၵ်ႈ ဢမ်ႇပျွင်း ဢမ်ႇၶၢႆႉ ပႃးလႂ်မႃးၵေႃႈ ဢမ်ႇပွင်ႁဵတ်းၵၢၼ် မိူဝ်ႈၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈၼႆၵူၺ်းလႄႈ တြႃးၽြႃးပဵၼ်ၸဝ်ႈၼႆႉ ဢမ်ႇမေႃထဝ်ႈလႆႈ ပေႃးၶႂ်ႈၵႆႉသိမ်း မေႃဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် မေႃဝႆႉၸႂ်လီၸႂ်မျၢတ်ႈ မေႃႁဵတ်းၵၢၼ်လီၵၢၼ်မျၢတ်ႈၼႆၵေႃႈ မၼ်းၵေႃႈၼၼ်ႉထဝ်ႈၼၼ်ႉၼႃႇၼေႃႈ။ ယဝ်ႉၵေႃႈ ထဝ်ႈတၢႆသေတႃႉၵေႃႈ သမ်ႉၵႂႃႇၽႅဝ်ထႅင်ႈ ပဵၼ်ၽဝၵူၼ်းၵေႃႈ ႁၢင်ႈလီၽီမျၢတ်ႈ သမ်ႉဢႃႇယုယိုၼ်းယၢဝ်း မီးၽုင်းမီးၵမ်ႇ မီးတဵမ်ထူၼ်ႈၼႆႉ ပဵၼ်ၵူၼ်းၵေႃႈ ပဵၼ်ၵူၼ်းႁၢင်ႈလီလႅပ်ႈလဝ်း ပဵၼ်ၵူၼ်းၼၢင်းယိင်းၵေႃႈ ၼၢင်းယိင်းႁၢင်ႈလီလႅပ်ႈလဝ်း ပဵၼ်ၵူၼ်းၸၢႆးၵေႃႈ ၵူၼ်းၸၢႆးႁၢင်ႈလီလႅပ်ႈလဝ်း ပိူၼ်ႈႁၵ်ႉၼမ် မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ တူဝ်ၸႂ်သွင်ပႃး ၵတ်းယဵၼ်ၶျၢမ်းသႃႇ မီးသိၼ်မီးထမ်း လႆႈႁဵတ်းၵၢၼ်ထမ်း ၽႃႇဝၼႃႇ ၸႃႉၵႂႃႇၸိူဝ်းၼႆႉ ပေႃးႁဝ်းႁဵတ်းၵၢၼ်တြႃးၵုသူဝ်ႇၼႃႇ ၵမ်းလိုၼ်းမႃးၵေႃႈ ၽႅဝ်ၼိပ်ႉပၢၼ်ႇၼေႃႈ ၽႅဝ်မိူင်းၽီၼိပ်ႉပၢၼ်ႇ ၼႆၵေႃႈ ဢမ်ႇထဝ်ႈဢမ်ႇတၢႆ ဝႃႈၼႆ။ ယွၼ်ႉပိူဝ်ႈသိမ်းတြႃးလီ သူႇတေႃႇၵွင်းၵူၼ်းမျၢတ်ႈၶဝ် ႁေႃးမႃးဝႆႉလႄႈၼႆႉ ပေႃးၽႂ်ၶႂ်ႈၼၢၼ်းထဝ်ႈၼၢၼ်းတၢႆ ၽႂ်ၶႂ်ႈၽႅဝ်မိူင်းဢမ်ႇထဝ်ႈဢမ်ႇတၢႆၵေႃႈ သိမ်းတြႃးၽြႃးပဵၼ်ၸဝ်ႈ ဢၼ်ၵူႈသူသူႁေႃးမႃး တြႃးဢမ်ႇမေႃထဝ်ႈၼၼ်ႉ ပေႃးမႃးထိုမ်ႈတူၵ်းၼႂ်းႁူဝ်ၸႂ်ႁဝ်းၼႆၵေႃႈ ႁဝ်းၵျၢင်ႉတီႈတူဝ်သူပ်းၸႂ်ႁဝ်းၼႆၵေႃႈ ႁဝ်းၵေႃႈၼၢၼ်းထဝ်ႈၼၢၼ်းတၢႆ ႁဝ်းၵေႃႈ တိုၵ်ႉတီႈဝႃႈထဝ်ႈတၢႆ ဢႃႇယုယိုၼ်းယၢဝ်း တေႃႇထိုင် 120 တၢႆၵႂႃႇသေတႃႉၵေႃႈ ၽႅဝ်မိူင်းၽီၼိပ်ႉပၢၼ်ႇ ဢမ်ႇၼၼ်ၵေႃႈ ပႆႇတၼ်းယွၼ်ႉၵမ်ႇမုၼ်ၸၢတ်ႈၵွၼ်ႇႁဝ်း လူဝ်ႇလႆႈယူႇပွတ်းပွတ်းၵေႃႈ ႁဝ်းႁူႉတြႃးသေတၢႆၶိုၼ်ႈမိူင်းၽီ ဢမ်ႇၼၼ်ၵေႃႈ ႁွတ်ႈၼိပ်ႉပၢၼ်ႇၸိူဝ်းၼၼ်ႉၼႃႇ။ ပေႃးႁွတ်ႈၵႂႃႇၸိူဝ်းၼၼ်ႉၼႆၵေႃႈ ႁဝ်းၵေႃႈဢမ်ႇထဝ်ႈဢမ်ႇတၢႆဢႃႈ ၼႆၼႃႇ။ တြႃးလီသူႇတေႃႇၵွင်း ၵူၼ်းလီၵူၼ်းမျၢတ်ႈၶဝ်ၼႆႉ ၶဝ်ၸဝ်ႈၵေႃႈ ၶိုၼ်းဢၢမ်းၶိုၼ်းၼႃႇ။ မၼ်းၸႂ်ႈဝႃႈ တြႃးၶဝ်ၼႃႇ ၶဝ်ႁေႃးမႃးလႄႈ ႁဝ်းၵေႃႈလႆႈႁူႉလႄႈ ၶဝ်ဢဝ်ၺၢၼ်ႇႁၼ်မႃးလႄႈ ႁဝ်းၵေႃႈလႆႈႁူႉလႄႈ ၶဝ်ၵေႃႈယုၵ်ႉယွင်ႈဢၢမ်းဢေႃး ထေႃးပၼႃႇၶိုၼ်းဝႃႈ တြႃးၼႆႉ ဢမ်ႇပွင်ႇႁဵတ်းၵၢၼ်မိူၵ်ႈၼႆႉ ႁဵတ်းၵၢၼ်လီၵုသူဝ်ႇၼမ်ၼမ် လိူၵ်ႈႁဵတ်းၵၢၼ်လီၵုသူဝ်ႇၼမ်ၼမ် ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼႆႉ တြႃးၼႆႉၼႆႉ လီဢၢမ်းတႄႉၼေႃႈ။ ၵျွင်းဝႃႈ ပေႃးၽြႃးပဵၼ်ၸဝ်ႈဢမ်ႇပွင်ႇမႃး ႁဝ်းတေဢမ်ႇႁူႉၼႃႇ။ ႁဝ်း ၽြႃးပဵၼ်ၸဝ်ႈၵေႃႈ လီဢၢမ်းၶိုၼ်းၼႃႇ။ ဢေႃႈ တြႃးၼႆႉပဵၼ်တြႃးသူင်ႇႁွတ်ႈၼိပ်ႉပၢၼ်ႇဢၼ်ၼႆႉ တြႃးဢွၵ်ႇပူၼ်ႉမုၼ်းလွတ်ႈၵိူတ်ႇထဝ်ႈပဵၼ်တၢႆဢၼ်ၼႆႉ တြႃးဢွၵ်ႇပူၼ်ႉပႃႇႁဵဝ်ႈသၢင်းၶႅင်ဢၼ်ၼႆႉၼႆႉ ၽြႃးပဵၼ်ၸဝ်ႈၵေႃႈ လီဢၢမ်းၶိုၼ်းဝႃႈ သူႇတေႃႇၵွင်းၶဝ်ၸဝ်ႈၵေႃႈ ဢၢမ်းၶိုၼ်းတြႃးဢၼ်ၼၼ်ႉဝႃႈၼႃႇ။ တြႃးသူႇတေႃႇၵွင်းၼႆႉၼႃႇ ၵူႈသူႇသူႇၵေႃႈ ႁေႃးမႃးၼႆႉ မၼ်းၵေႃႈ ပႂ်ႉထႅင်ႈသူႇ တေပျွင်းၼႆႉ ဢမ်ႇပျွင်းၼႃႇ ဢမ်ႇလႅၵ်ႈလၢႆႈ မိူၼ်ၸိူင်ႉမႁႃႇယႃႇၼၶဝ်ၸိူဝ်းၼႆႉၼႃႇ။ တြႃးၶဝ်လႅၵ်ႈလၢႆႈ မိူၼ်ၸိူင်ႉသိၼ် 10 ၼႆႉၵေႃႈလႅၵ်ႈလၢႆႈ သိၼ် 5 ၼႆႉၵေႃႈလႅၵ်ႈလၢႆႈ။ မိူဝ်ႈၼၼ်ႉႁဝ်းၵေႃႈႁူပ်ႉမႁႃႇယႃႇၼ တြႃးသိၼ် 10 ၶဝ်တႄႉ မဵဝ်းၼိုင်ႈၼေႃႈ။ တြႃးသိၼ် 10 ၶဝ်သမ်ႉမဵဝ်းၼိုင်ႈ။ ပီၼႆႉတေဢမ်ႇလႆႈၵိၼ် ပီၵႄႇၼႆႉၵေႃႈ ပေႃးႁဝ်းဢမ်ႇလႆႈၵိၼ်ၶဝ်ႈၶမ်ႈၼႆၸိူင်ႉၼၼ်ၼႃႇ ၶဝ်မႃးတေဢမ်ႇလႆႈၵိၼ်ပီၵႄႇ ၶဝ်ႈၼႂ်းသိၼ် 10 ဝႃႈ ပေႃးဢွၵ်ႇတၢင်းၼွၵ်ႈ ပႆတၢင်းၼွၵ်ႈ ပေႃးၶီႇလူတ်ႉသင်ႇၵႄႇ လူဝ်ႇလႆႈပႃးမၢၵ်ႇၶူဝ် ပေႃးဢမ်ႇပႃးမၢၵ်ႇၶူဝ် ၽိတ်းသိၼ် 10 ၼႆၼၼ်ႉၼႃႇ။ ၽိတ်းသိၼ် 10 ၼႆႉ ပိူင်တႅၵ်ႈမၼ်းၵႂႃႇ သိၼ် 5 ၵေႃႈ ၶဝ်ၵႆႉလႅၵ်ႈလၢႆႈ ႁဝ်းသမ်ႉယႃႇပေဢဝ်တၢႆဢသၢၵ်ႈပိူၼ်ႈ ယႃႇပေလၵ်ႉၶူဝ်းၶွင်ပိူၼ်ႈ ယႃႇပေၽိတ်းၺႃးၵမ်ႇမေႇသု ယႃႇပေလိင်ႈပႅပ်ႉမႅပ်ႉလႅၼ်ပိူၼ်ႈ ယႃႇပေၵိၼ်လဝ်ႈယႃႈမဝ်းၵမ် ဢၸႃႉၵႂႃႇၸိူဝ်းၼႆႉၼႆႉ ႁဝ်းသမ်ႉဝႄႈ ပုတ်ႈလၢႆသိပ်းပွၵ်ႈ ၽြႃးပဵၼ်ၸဝ်ႈထႅင်ႈတၢင်ႇသူႇမႃးၵေႃႈတေ လွင်ႈသိၼ် 5 ၼႆႉၵူၺ်း၊ တွၼ်ႈတႃႇၸဝ်ႈသၢင်ႇသႃႇမၼေႇၵေႃႈ လွင်ႈသိၼ် 10 ၼႆႉၵူၺ်း၊ တွၼ်ႈတႃႇရႁၢၼ်းၵေႃႈ လွင်ႈသိၼ် 227 ၼႆႉၵူၺ်း၊ ဢမ်ႇလႅၵ်ႈဢမ်ႇလၢႆႈမႃးထႅင်ႈ ဝႃႈၼေႃႈ။ တြႃးၽြႃးပဵၼ်ၸဝ်ႈၼႆႉၼေႃႈ ဢၼ်တြႃးၵူႈ ၽြႃးၵူႈသူႇသူႇ ဢမ်ႇပွင်ႁဵတ်းၵၢၼ်မိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈသူႇၶမ်းၽြႃးၼႆႉ ဢမ်ႇလႅၵ်ႈလၢႆႈသေပွၵ်ႈ ဝႃႈၼႃႇ။ ထႅင်ႈသူႇမႃးၵေႃႈ ပေႃးၶႂ်ႈပႂ်ႉထႅင်ႈၵေႃႈ ပႂ်ႉထႅင်ႈ ၼႆၼၼ်ႉၼႃႇၼေႃႈ။ ပႂ်ႉထႅင်ႈသူႇ ဢရိမဵတ်ႉတယႃႉၵေႃႈ တေမႃးႁေႃးတြႃးၸိူင်ႉၼႆၵူၺ်းၼႆ။ မီးဢၼ်တေၺႃး မိူဝ်ႈဢႃႇယုၵူၼ်းယၢဝ်း မီး 100,000 ပီၼၼ်ႉၵေႃႈ ၽြႃးပဵၼ်ၸဝ်ႈႁဝ်း ဢရိမဵတ်ႉတယႃႉ တေပွင်တႂ်ႈတူၼ်ႈမႆႉၵၼ်ႈၵေႃႇၼၼ်ႉသမ်ႉ တေယူႇၵႂႃႇသၵ်းတေႃႇ ဝႃႈတေႃႇသၵ်းတေႃႇ တေလႆႈယူႇၵႂႃႇသၵ်းတေႃႇ 80,000 ပီဝႃႈၼႃႇ။ ၽြႃးပဵၼ်ၸဝ်ႈၵေႃးတမၼႆႉ ဢသၢၵ်ႈၵူၼ်းမီး 100 ပီ၊ ၽြႃးပဵၼ်ၸဝ်ႈႁဝ်းသမ်ႉယူႇၵႂႃႇ ၵေႃးတမၸဝ်ႈသမ်ႉယူႇၵႂႃႇ 80 ပီၼႆႉ ထုင်းၸမ်ႉ ၽြႃးပဵၼ်ၸဝ်ႈယူႇယွမ်းသွင်ပုၼ်ႈၼႃႇ။ ယွၼ်ႉၼၼ်လႄႈ တြႃးၽြႃးပဵၼ်ၸဝ်ႈၼႆႉ ဢမ်ႇထဝ်ႈလႆႈၼႆႉ ဢွၼ်ၵၼ်တွင်းဝႆႉ ႁင်းၽႂ်ႁင်းမၼ်း။ ႁဝ်းလူဝ်ႇလႆႈၵႆႉလဵပ်ႈႁဵၼ်းတြႃးၽြႃးပဵၼ်ၸဝ်ႈၼမ်ၼမ် ၵႆႉလဵပ်ႈႁဵၼ်း လွင်ႈၵၢၼ်မိူၵ်ႈပဵၼ်ၸိူင်ႉလႂ်လၢႆ ၵၢၼ်ၵုသူဝ်ႇပဵၼ်ၸိူင်ႉလႂ်လၢႆ ၵႆႉထွမ်ႇတြႃး လွင်ႈဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ်ၼႆႉ တေလႆႈႁဵတ်းႁိုဝ်ဝႃႈ ႁဵတ်းႁႂ်ႈၸႂ်ႁဝ်းၵဝ်ႇသဝ်းဝဝ်းမွင်ၼႆႉ ပဵၼ်သင် ပဵၼ်တၼ်ႇႁႃႇၵိလေႇသႃႇ ပဵၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢသၢၵ်ႈၵႂႃႇ ၵူႈမဵဝ်းမဵဝ်း ထိၼ ဢုတ်ႉတိသ ၵုၵ်ႉၵုတ်ႉၸ ၸႃႉၵႂႃႇတြႃးဢမ်ႇလီ ႁဵတ်းႁႂ်ႈငဝ်မိုင်ၼိုၵ်းၼၵ်း ႁဵတ်းႁႂ်ႈၸႂ်ႁဝ်းဢမ်ႇၽိူၵ်ႇၸိုၼ်ႈၶၢဝ်သႂ်။ မႃႇၼ ၸိူဝ်းၼၼ်ႉၵေႃႈ ႁဵတ်းႁႂ်ႈၸႂ်ႁဝ်းဢမ်ႇၽိူၵ်ႇၸိုၼ်ႈၶၢဝ်သႂ်။ တေႃးသၵေႃႈ ႁဵတ်းႁႂ်ႈၸႂ်ႁဝ်းဢမ်ႇၽိူၵ်ႇၸိုၼ်ႈၶၢဝ်သႂ်ၼႆလႄႈ ၼင်ႇႁိုဝ်ၸႂ်ႁဝ်းယႃႇပေမီးလေႃးၽ တေႃးသ ၼၼ်ႉၼႆၵေႃႈ ၶတ်းၸႂ် 1 ဝၼ်းႁႂ်ႈလႆႈၵႂႃႇ ဢမ်ႇလႆႈၼမ်ၵေႃႈ 1 ၸူဝ်ႈမူင်းၼႆၼေႃႈ။ ၵၢၼ်သူင်ႇမဵတ်ႉတႃႇ ၸိူဝ်းၼၼ်ႉၵေႃႈ ၵၢၼ်ယႃႉတေႃးသ၊ ၵၢၼ်တႃႇၼ သမ်ႉၵၢၼ်ယႃႉလေႃးၽ၊ ၵၢၼ်သီႇလ သမ်ႉၵၢၼ်ယႃႉတေႃးသ၊ ၵၢၼ်ၽႃႇဝၼႃႇ သမ်ႉပဵၼ်ၵၢၼ်ယႃႉပႅတ်ႈ ပဵၼ်ယႃႈယႃ ပဵၼ်ယႃႈယႃ ယႃႉပႅတ်ႈမေႃးႁ ၸႂ်ၵဝ်ႇသဝ်းဝဝ်းမွင် ၸႂ်မၢၵ်ႇၵုမ်ႇသုမ်ႇဝဝ်းတၼ် ၸႂ်တၼ်ႇႁႃႇၵိလေႇသႃႇ ၸိူဝ်းၼၼ်ႉၼႃႇ။ တႃႇၼ ပဵၼ်ယႃႈယႃလေႃးၽ ႁဵတ်းႁႂ်ႈလေႃးၽလုတ်းယွမ်း။ သီႇလ ပဵၼ်ယႃႈယႃလီ ႁဵတ်းႁႂ်ႈတေႃးသယႃႇဢွၵ်ႇ။ ပေႃးတေႃးသတေဢွၵ်ႇ တေမၢင်ပိူၼ်ႈတၢႆၼႆၵေႃႈ ဢေႃႈ ၼႂ်းတေႃးသမၼ်းဢမ်ႇလီ ၵဝ်ၵမ်သိၼ်ထမ်းဝႆႉၼႆ ၼႆၵေႃႈ မၼ်းတေလုတ်းယွမ်းၼၼ်ႉၼႃႇ။ ပေႃးၶုပ်ႉၸႂ်လႆႈသိၼ်ထမ်းႁဝ်းၼႆၵေႃႈ ပေႃးၽႃႇဝၼႃႇၼႆၵေႃႈ ပဵၼ်မႃးၼႂ်းတူဝ်ၼႂ်းၸႂ် ပဵၼ်မႃးမေႃးႁ လွင်ႈၵုမ်ႇသုမ်ႇဝဝ်းမွင် တၼ်ႇႁႃႇၸိူဝ်းၼႆႉ ၶဝ်ႈမႃးၼႆၵေႃႈ ႁဝ်းဢဝ်ၵၢၼ်ၽႃႇဝၼႃႇသေ ယႅၵ်ႈတူၺ်းၼႆ ႁႃငဝ်ႈႁၢၵ်ႈမၼ်းၼႆၵေႃႈ မၼ်းၵေႃႈႁၢႆၵႂႃႇ ႁၢႆၵႂႃႇၶိုၼ်းလႄႈ မၼ်းဢမ်ႇႁဵတ်းႁႂ်ႈႁဝ်းပဵၼ် ၽဝမေႃးႁ။ ပေႃးတၢႆၸွမ်းမေႃးႁ သမ်ႉၵႂႃႇပဵၼ်သတ်းၽၼ်းၼႃႇ ဝူဝ်းၵႂၢႆးမူမႃ သတ်းတိရိတ်ႉသၢၼ်ႇ ပူၵ်ႇမႅင်း ၸိူဝ်းၼႆႉၼႃႇ ၽိုင်ႈၵမ်မိူဝ်း ၵႂႃႇပဵၼ် ပေႃးတၢႆၸွမ်းမေႃးႁ ၵႂႃႇပဵၼ်ဝူဝ်းပဵၼ်ၵႂၢႆး ပဵၼ်မူပဵၼ်မႃ ပဵၼ်ၵႆႇ ပဵၼ်ငိူၵ်ႈ ပဵၼ်ၽၼ်းၼႃႇ ၸိူဝ်းၼႆႉၼႃႇ။ ပေႃးတၢႆၸွမ်းတေႃးသ သမ်ႉၵႂႃႇပဵၼ်ငရႂ်ႈဝႃႈ မိူဝ်ႈတၢႆၼၼ်ႉၼႃႇ။ လူဝ်ႇႁႂ်ႈ ယႃႇႁႂ်ႈဢွၵ်ႇတေႃးသ လူဝ်ႇလႆႈၵႆႉႁဵတ်းၵၢၼ်ၽႃႇဝၼႃႇ လူဝ်ႇလႆႈၵႆႉၵမ်သိၼ်ၵမ်ထမ်း။ ပေႃးၵမ်သိၼ်ၵမ်ထမ်းၼႆၵေႃႈ ၶုပ်ႉၸႂ်လႆႈသိၼ်ထမ်း ႁဝ်းၵေႃႈ တေႃးသၼႆႉဢမ်ႇပဵၼ် တေႃးသၵေႃႈလူတ်းယွမ်းလူင်းၼႆလႄႈ ပေႃးတၢႆၸွမ်းတေႃးသ သမ်ႉၵႂႃႇပဵၼ်ငရႂ်ႈၼႆ ၽႂ်ၶႂ်ႈပဵၼ်ဢႃႇ မိူဝ်ႈငရႂ်ႈၼႃႇ မိူဝ်ႈၸမ်တၢႆၼၼ်ႉ ယႃႇပေႁႂ်ႈဢွၵ်ႇတေႃးသ ႁႂ်ႈဢဝ်ၵၢၼ်သီႇလယႃႉပႅတ်ႈဝႃႈ။ ယဝ်ႉၵေႃႈ ပေႃးတၢႆၸွမ်းလေႃးၽ သမ်ႉၵႂႃႇပဵၼ်ပိၵ်ႉတူႇပိၵ်ႉတႃႇ ဢသူႇရၵႄႇ တီႈဢမ်ႇလီဢမ်ႇငၢမ်း ထႅင်ႈဝႃႈၼႆၼႃႇ။ ယွၼ်ႉၼၼ်လႄႈ ႁဝ်းလူဝ်ႇလႆႈပွင်ႇၸႂ်ဝႃႈ ၵၢၼ်လီၵုသူဝ်ႇ တေလႆႈႁဵတ်းႁိုဝ် ၵၢၼ်လီဢၵုသူဝ်ႇ မိူၼ်ႁိုဝ် ဢၼ်ဝႃႈၼၼ်ႉ ၶတ်းၸႂ်။ တြႃးၽြႃးပဵၼ်ၸဝ်ႈၼႆႉ မၼ်းၵတ်ႉၶႅၼ်ႇတႄႉၼႆႉ ဢမ်ႇထဝ်ႈဢမ်ႇတၢႆသေပွၵ်ႈ ပႆႇသူင်ႇ ၸူဝ်ႈပႆႇၽႅဝ်ၼိၵ်ႈပၢၼ်ႇၵေႃႈ သူင်ႇမိူင်းၽီလီမိူင်းၵူၼ်း ပဵၼ်ၵူၼ်းလီၵူၼ်းမျၢတ်ႈ ပဵၼ်ၵူၼ်းမၢၵ်ႈမီးလီပဵၼ် ပဵၼ်ၵူၼ်းတူဝ်ၵတ်းယဵၼ် တူဝ်ၸႂ်ၵတ်းယဵၼ် ပဵၼ်ၵူၼ်းဢမ်ႇမီးၽေးၶဵၼ် လွင်ႈထူပ်းၽေးၵၢပ်ႈလူင်မဵဝ်းမဵဝ်းၼၼ်ႉ ၸိူင်ႉၼႆၼႃႇ ပဵၼ်ၵူၼ်းလီၵူၼ်းမျၢတ်ႈ။ ယဝ်ႉၵေႃႈ ပေႃးႁဵတ်းၵၢၼ်ၽႃႇဝၼႃႇၵေႃႈ ထၢတ်ႈၸႂ်ႁဝ်းၵေႃႈ ၶႅမ်ႉၽိူၵ်ႇၸိုၼ်ႈၶၢဝ်သႂ်မႃး ယွၼ်ႉပိူဝ်ႈလႆႈဢဝ်ၽႃႇဝၼႃႇ လၢင်ႉပႅတ်ႈၸႂ်ၵဝ်ႇသဝ်ႈဝဝ်းမွင်ၵိလေႇသႃႇႁဝ်းလႄႈ ၸႂ်ႁဝ်းၵေႃႈ ၽိူၵ်ႇၸိုၼ်ႈၶၢဝ်သႂ်။ သင်ဝႃႈတြႃးၽြႃးပဵၼ်ၸဝ်ႈၼႆႉ ၶႅမ်ႉတႄႉ လီဢၢမ်းတႄႉၼႆႉ တွင်းဝႆႉႁင်းၽႂ်ႁင်းမၼ်းၼႆၼေႃႈ။ တြႃးမိူဝ်ႈၼႆႉၵေႃႈ မၼ်းၵေႃႈ တေယၢဝ်းၵႂႃႇထႅင်ႈၼႆ ၵၢပ်ႈပၢၼ်မိူဝ်ႈလဵဝ် တြႃးယၢဝ်း ပိူၼ်ႈၵေႃႈဢမ်ႇၶႂ်ႈထွမ်ႇၼေႃႈ။ ယဝ်ႉၵေႃႈ ငိုၼ်းၽူင်းၸၢင်ႈတေမူတ်းၼေႃႈ။ ပေႃးထွမ်ႇတြႃးယၢဝ်း ငိုၼ်းၽူင်းသမ်ႉတေမူတ်း။ ယဝ်ႉ ၵူၼ်းမိူင်းႁဝ်း ငိုၼ်းသမ်ႉၶေႃႉ သမ်ႉမီးဝၢႆႇၾၢႆႇၼႆလႄႈ မၼ်း ပိူၼ်ႈၵေႃႈဢမ်ႇပေႃးၶႂ်ႈထွမ်ႇ။ ယဝ်ႉၵေႃႈ ၵူၼ်းႁေႃးမၼ်း မေႃႁေႃးၵေႃႈ သမ်ႉဢမ်ႇၶႂ်ႈထွမ်ႇထႅင်ႈ။ ယဝ်ႉၵေႃႈ ၵူၼ်းႁေႃးမၼ်းသမ်ႉ ႁေႃးၶႅမ်ႉၵေႃႈ ဢမ်ႇၶႂ်ႈထွမ်ႇထႅင်ႈ။ ၵမ်းၼႆႉ ႁေႃးသုင်ၼႃႇ ၽႅဝ်ၵေႃႈ သမ်ႉဢမ်ႇၶႂ်ႈထွမ်ႇထႅင်ႈ။ ၸိူင်ႉၼႆၵေႃႈ ၸၢင်ႈမီးၼေႃႈ။ ၵူၼ်းတႃႇတေမီးၸႂ်ၶႂ်ႈထွမ်ႇတြႃးၼႆႉ ဢၶႃႇဢလျေႃးသႂႃႇ မၢင်ပွၵ်ႈမၢင်လႂ် လူဝ်ႇလႆႈမီးၸႂ်ထွမ်ႇတြႃးတႄႉၵေႃႈ လူဝ်ႇလႆႈႁဵတ်းၵၢၼ်ထွမ်ႇတြႃး ႁဵတ်းၵၢၼ်ၵုသူဝ်ႇထွမ်ႇတြႃးၼႆႉၵေႃႈ လူဝ်ႇလႆႈႁဵတ်းၼႆႉၵေႃႈ သမ်ႉၵူဝ်ငိုၼ်းမူတ်း။ ပေႃးလွင်ႈၸပ်းလွင်ႈသႅင် လွင်ႈႁၵ်ႉလွင်ႈပႅင်းတႄႉ ပိူၼ်ႈၵေႃႈဢမ်ႇၵူဝ်ငိုၼ်းမူတ်းၼႃႇ။ ဢုပ်ႇတေႃႇၵၼ် တင်းဝၼ်းတင်းဝၼ်းၵေႃႈ ဢမ်ႇၵူၼ်ႉယွင်ႈ ႁဵတ်းၼႆၼႃႇ။ ပေႃးထွမ်ႇတြႃးတႄႉ ၵူၼ်ႉယွင်ႈၼႆလႄႈ မၼ်းမႃးၼႆႉ ၵမ်းၼႆႉ သမ်ႉၵူဝ်ငိုၼ်းႁဝ်း ငိုၼ်းၵႃႈၽူင်းႁဝ်းမူတ်း ၽူင်းပေႇမူတ်း ၵူဝ်ငိုၼ်းၵႃႈၽူင်းမူတ်းၼႆၵေႃႈ ပေႃးသူလႆႈထွမ်ႇၼေႃႈ။ ႁဝ်းလူဝ်ႇၵပ်းသိုပ်ႇ တိတ်းတေႃႇၵေႃႉႁၵ်ႉၵေႃႉပႅင်းႁဝ်း လူဝ်ႇၵပ်းသိုပ်ႇၵေႃႉၼႆႉၵေႃႉၼႆႉ ငိုၼ်းၽူင်းႁဝ်းမူတ်း ႁဝ်းတေလႆႈၵႂႃႇႁႃၵိၼ်ၸၢင်ႈ ပိူၼ်ႈၼႃႇ ၼိုင်ႈဝၼ်းလႆႈ 4000 ၵူၺ်း ၵႃႈပၢၼ်မႃးလူဝ်ႇငိုၼ်းၶေႃး သမ်ႉမႃးထွမ်ႇတြႃးသေ ငိုၼ်းသမ်ႉသိုဝ်ႉဝႆႉ 1000 ၵေႃႈ မူတ်းၵႂႃႇပႅတ်ႈယဝ်ႉ ၼိုင်ႈမူင်းၵူၺ်းၼႆႉ ၵူဝ်လႆႈပွင်ႉလႆႈလႃႇၼေႃႈ ၵူဝ်တြႃးယၢဝ်းၼေႃႈ။ ၼႆႉၵေႃႈ မွၵ်ႈၵႃႈၼႆႉၼိုင်ႈၵူၺ်း ၼႆႉၵေႃႈ ဢဝ်တင်းၵႂၢမ်းဝွၵ်း ၸပ်းလႅပ်ႈ ဢၼ်ၵူၼ်းတင်းၼမ်ၶဝ် ပိင်ႇၺႃႇသီႇၶဝ် တႅမ်ႈမႃး ႁေႃးမႃး ၵႂၢမ်းၽြႃးပဵၼ်ၸဝ်ႈ ဢၼ်ၵႅပ်ႈမၼ်းၼၼ်ႉသေ လုပ်ႈလိုၼ်းသေ ယွၼ်းပေႃးယွၼ်းလိုဝ်ႈတီႈၼႆႈ ၼႆၼေႃႈ။ ဢမ်ႇပွင်ႁဵတ်းၵၢၼ်မိူဝ်ႈ ၶႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈသူၶမ်း ၽြႃးႁေႃးမႃးမီးသၢမ်ယိူင်ႈ ဝႃႈၼေႃႈ။ Not to do any evil deeds, to do lot of good, to purify the mind. This is the teaching of every Buddha. ၽြႃးပဵၼ်ၸဝ်ႈ ၵူႈသူသူႁေႃးမႃးၼႆႉ သႃႇထုၶႃႈ။ ၵုသူဝ်ႇတၢင်းလီတီႈၼၼ်ႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်း ၸဵမ်ၽီလွၵ်းၵူၼ်း ၵူၼ်းလွၵ်းသတ်ႉတဝႃႇတင်းသဵင်ႈ ၽွၼ်းလီ လႆႈဢဝ်ထမ်ႇမတေႇသၼႃႇ ပုၵ်ႈၼိုင်ႈ တွၼ်ႈသွင်ၼႆႉသေ ၶိုၼ်းမႃးႁေႃးပၼ် ၸုမ်းၸိူဝ်းသူင်သွမ်ႇတြႃးၵမ်ႈၽွင်ႈၼႆႉၵေႃႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၵူႈၵေႃႉၵူႈၵူၼ်းသေ ႁႂ်ႈလႆႈႁူမ်ၸူမ်းသႃႇထု ဢၼုမေႃးတၼႃႇသေ မီးတူဝ်ၸႂ်သွင်ပႃး ၵတ်းယဵၼ်ၶျၢမ်းသႃႇ ႁႂ်ႈလႆႈထူပ်းလွင်ႈလီၵႂႃႇ ၵူႈၸၢတ်ႈၵူႈပၢၼ် ႁႂ်ႈလႆႈပဵၼ်ၵူၼ်းလီၽီမျၢတ်ႈ ႁႂ်ႈလႆႈပဵၼ်ၵူၼ်းယိုၼ်ႈငႄႈလၵ်းလႅမ် ဢွၼ်ၶိုၼ်ႈယႂ်ႇၶိုၼ်ႈသုင် ၵူႈၵေႃႉၵူႈၵူၼ်းသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။